ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 ၼႆၶႃႈၼေႃႈ။ လိူၼ်ထူၼ်ႈ 3 ပီ 2025 ၼႆၶႃႈၼေႃႈ။ ပီတႆးၶႃႈ 2119 ၼီႈ လိူၼ် 4 လွင်ႈ 12 ၶမ်ႈ ပဵၼ်ဝၼ်းဢင်းၵၢၼ်းၼႆၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပီၼႆႉ ႁဝ်းၶႃႈၵေႃႈ လႆႈႁဵတ်းပွႆးသၢင်ႇလွင်းၼႆၶႃႈၼေႃႈ။ တၢင်းၶျူမ်းရူမ်းႁဝ်းၶႃႈ ႁပ်ႉဢဝ်လုၵ်ႈလၢင်း ပေႃႈမႄႈပီႈၼွင်ႉႁဝ်းၶႃႈ ႁဵတ်းသၢင်ႇလွင်းၼႆၶႃႈၼေႃႈ။ တီႈဝတ်ႉမႄႈၶၸၢၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းၸုမ်းသမႃႇၸိၵ်ႈႁဝ်းၶႃႈ ႁဝ်းၶႃႈၵေႃႈ လႆႈၽိတ်ႈမွၵ်ႇ ပီႈၼွင်ႉၼႂ်းၸုမ်းသမႃႇၸိၵ်ႈႁဝ်းၶႃႈလႄႈသင် ဢၼ်ဢမ်ႇၸႂ်ႈၼႂ်းၸုမ်းလႄႈသင်ၼႆၶႃႈၼေႃႈ။ ၵူႈတီႈၵူႈတၢင်း မႃးႁူမ်ႈလူႇႁူမ်ႈလွင်း ႁူမ်ႈပွင်းႁူမ်ႈဝၢင်ႇၼႆၶႃႈၼေႃႈ။ ဢၼ်တီႈၶၢဝ်ႇၸၢႆးၶမ်းလၢဝ် မိုတ်ႈၵိုဝ်းၸမ်ၸႂ် ဢၼ်ပဵၼ်ပီႈပဵၼ်ၼွင်ႉလႄႈသင်ၶႃႈၼေႃႈ။ ဢၼ်ပဵၼ်တႆးၵေႃႉတႆးသေႈ ၵူၼ်းႁူႉၸၵ်းလႄႈသင်ၼႆ တီႈၶၢဝ်ႇၽိတ်ႈမွၵ်ႇၵႂႃႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ လႆႈမႃးမတ်ႉမိုဝ်းသၢင်ႇလွင်းႁဝ်းၶႃႈၶႃႈၼေႃႈ။ ႁေလႄႈ တၢင်းပေႃႈမႄႈသၢင်ႇလွင်းၶဝ် ပေႃႈသၢၼ်မႄႈသၢၼ်သၢင်ႇလွင်းၶဝ် သမ်ႉဢမ်ႇႁူႉၸၵ်း ပီႈၼွင်ႉႁဝ်းၶဝ် ဢမ်ႇလႆႈတူင်ႉတၵ်ႉ ဢမ်ႇလႆႈႁွင်ႉၵိၼ်ၶဝ်ႈၵိၼ်ၼမ်ႉ ၸိူဝ်းၼႆႉၼႆၵေႃႈ ၶႃႈႁဝ်းၸၢႆးၶမ်းလၢဝ် ယူႇတႂ်ႈၼႆႈသေၶႃႈၼေႃႈ ယွမ်းၼွမ်း ဝၢင်းၶႂၢင်းပၼ်ယႂ်ႇယႂ်ႇၼမ်ၼမ်သေၵမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးၶမ်းလၢဝ်ၵေႃႈ ၵၢၼ်ၵေႃႈႁမ်ႉသုၵ်ႉၶႃႈၼေႃႈ ႁမ်ႉဢမ်ႇလႆႈၵႂႃႇပႂ်ႉယူႇတီႈသၢင်ႇလွင်းၶႃႈၼေႃႈ။ မၢင်ၵမ်းၵေႃႈပႂ်ႉ မၢင်ၵမ်းၵေႃႈသမ်ႉဢမ်ႇပႂ်ႉၼၼ်ႉၶႃႈၼေႃႈ။ လူဝ်ႇၵႂႃႇၸွႆႈ ႁႅၼ်းၽိူၼ်ၶဝ်ႈၽိူၼ်ၽၵ်းၼႄႇ လူဝ်ႇႁပ်ႉတွၼ်ႈၶႅၵ်ႇပီႈၼွင်ႉတီႈၸမ်တီႈၵႆၼႄႇ ၵမ်းဝႃႈလူဝ်ႇဢၼ်ၼၼ်ႉဢၼ်ၼႆႉၼႄႇ ၼႆ ပေႃးဝႃႈႁဵတ်းသၢင်ႇလွင်း ပေႃးဝႃႈႁဝ်းၶႃႈႁဵတ်းပွႆးၼႆတႄႉၵေႃႈ ဝႃႈပိူၼ်ႈဝႃႈႁဝ်း မၼ်းတိုၼ်းသုၵ်ႉသၵ်ႉၼႆၶႃႈၼေႃႈ။ ပေႃႈသၢၼ်မႄႈသၢၼ်ၶဝ် ၵေႃႈသမ်ႉပဵၼ်ယၢတ်ႈပီႈၼွင်ႉသၢင်ႇလွင်းၶဝ် ၵမ်ႈၽွင်ႈၵေႃႈလုၵ်ႉတၢင်းလမ်းပၢင်းၶိုၼ်ႈမႃးၶႃႈၼေႃႈ။ ၵမ်ႈၽွင်ႈၵေႃႈလုၵ်ႉတၢင်းလၢႆလၢႆတီႈလၢႆလၢႆတၢင်းႁေမႃး မႃးၸွႆႈယၢတ်ႈပီႈၼွင်ႉ ၵွပ်ႈပိူဝ်ႈဝႃႈပီႈၼွင်ႉၶဝ်ႁဵတ်းသၢင်ႇလွင်းၼႆလႄႈ လွင်ႈတႃႇတေၵပ်းသိုပ်ႇၵပ်းသၢၼ်ၸိူဝ်းၼႆႉၵေႃႈ တေယုပ်ႈယွမ်းၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ မၼ်းၵေႃႈတေယုပ်ႈယွမ်း ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်တီႈတၢင်းႁူင်းႁႅမ်းတႄႉၵေႃႈ ပိူၼ်ႈၽိုၵ်းၽွၼ်ႉဝႆႉၶႅမ်ႉၼႃႇၶႃႈၼႃႇၼေႃႈ။ ဝႃႈၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈၵႂႃႇၼွၼ်းတီႈႁူင်းႁႅမ်း ႁဝ်းၶႃႈၵႂႃႇၵိၼ်ၶဝ်ႈၼႂ်းလၢၼ်ႉဢႃႁၢၼ် ၸိုဝ်ႈသဵင်ယႂ်ႇၼႆၸိူဝ်းၼႆႉ ၽၼၵ်းငၢၼ်းပိူၼ်ႈဝႃႈၼႆ ပေႃႈလဵင်ႉမႄႈလဵင်ႉၶဝ် ပိူၼ်ႈတေၽိုၵ်းၽွၼ်ႉဝႆႉပၼ် တွၼ်ႈတႃႇတေႁပ်ႉတွၼ်ႈၶႅၵ်ႇ ၸိူင်ႉၼၼ်ၸိူင်ႉၼႆ။ ပေႃးၶႅၵ်ႇမႃးၼႆ လူဝ်ႇလႆႈဢဝ်ၼမ်ႉတမ်းပၼ်ၼႄႇ လူဝ်ႇလႆႈဢဝ်ၶဝ်ႈဢဝ်ၽၵ်းမႃးတမ်းပၼ်ၼႄႇ တေလႆႈတူင်ႉတၵ်ႉ လုၵ်ႈၶႃႉဝႃႈၸိူင်ႉႁိုဝ် တေလႆႈႁပ်ႉတွၼ်ႈလုၵ်ႈၶႃႉၸိူင်ႉၼႆ ပေႃႈလဵင်ႉမႄႈလဵင်ႉပိူၼ်ႈသွၼ်ဝႆႉပၼ် လဵပ်ႈလွႆႉတဵမ်ထူၼ်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းႁူင်းႁႅမ်းၶဝ်ႁႃႉ တၢင်းလၢၼ်ႉဢႃႁၢၼ်ၸိူဝ်းၼႆႉႁႃႉၼႆၶႃႈၼေႃႈ။ ဢၼ်တီႈႁဝ်းၶႃႈႁဵတ်းပွႆးသၢင်ႇလွင်း ဢမ်ႇဝႃႈပွႆးပိူၼ်ႈလႄႈပွႆးႁဝ်းၼႆၶႃႈၼေႃႈ။ တႃႇတေႁဝ်းၶႃႈမႃးၼင်ႈႁႅဝ်သွၼ်ၵၼ် ပႂ်ႉႁပ်ႉတွၼ်ႈၶႅၵ်ႇၸိူင်ႉၼၼ်ၸိူင်ႉၼႆၼႃႇ လၢတ်ႈတေႃႇၶႅၵ်ႇၼႃႇၼႆ မၼ်းၵေႃႈသမ်ႉဢမ်ႇမီးဝေးလႃး ဢမ်ႇမီးၶၢဝ်းယၢမ်းၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းထႆးၼႆႉ သမ်ႉၼိုင်ႈၶႅၼ်းၼႃႇၶႃႈ။ မိူင်းထႆးၼႆႉ ပဵၼ်မိူင်းၵၢၼ်မိူင်းငၢၼ်း မိူင်းပိူၼ်ႈႁဵတ်းၵၢၼ် ပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၶေႉၶဵင်ႇလွင်ႈႁဵတ်းၵၢၼ် ၶေႉၶဵင်ႇလွင်ႈႁႃငိုၼ်းၶႃႈၼႃႇ။ တႃႇတေလႆႈဝၼ်းယုတ်းၼိုင်ႈဝၼ်းၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ၼႂ်းၶၢဝ်းတၢင်း 1 လိူၼ်ၼႆႉ ၶႂ်ႈႁႂ်ႈလႆႈယုတ်းၵူႈဝၼ်းဢႃးတိတ်ႉ 1 လိူၼ်ၼႆႉ ႁႂ်ႈလႆႈယုတ်း 4 ဝၼ်းၼႆၵေႃႈ သမ်ႉဢမ်ႇၼပ်ႉတေႃႇမီးၶႃႈၼေႃႈ တၢင်းမိူင်းထႆးၼႆႉၶႃႈၼႃႇ။ ဝၼ်းလႂ်မႃးၵေႃႈႁဵတ်းၵၢၼ် ၵူမ်ႈၼႃႈႁဵတ်းၵၢၼ် ႁႃလဵင်ႉတွင်ႉ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်း ယဝ်ႉၵေႃႈ ႁဝ်းၶႃႈသမ်ႉပဵၼ်လုၵ်ႈၼွင်ႉပိူၼ်ႈ ႁဵတ်းၼႆ ပေႃးဝႃႈႁဝ်းဢမ်ႇၵႂႃႇႁဵတ်း ပေႃႈလဵင်ႉႁဝ်းၶႃႈၵေႃႈ တေႁၵ်းငိုၼ်းႁဝ်းၼၼ်ႉၶႃႈၼႃႇ။ လၢႆးၸႂ်ႉၸၢႆႇႁဝ်းၶႃႈၵေႃႈၼမ် လၢႆးၸႂ်ႉၸၢႆႇႁဝ်းၶႃႈၵေႃႈ ၵႃႈႁွင်ႈ ၵႃႈၼမ်ႉ ၵႃႈၾႆး ၵႃႈလုၵ်ႈ ၵႃႈႁူင်းႁဵၼ်း ၵူႈၸိူဝ်ႉၵူႈမဵဝ်း ၵႃႈဝတ်း ၵႃႈဝႂ် ၵႃႈပၢတ်ႉသပွတ်ႉၶႃႈၼေႃႈ။ ၵူႈသမ်ႇသႅၼ်းပိူင်ၼႆႉၵေႃႈ မႃးႁႃႁဝ်းၶႃႈမူတ်းမူတ်းၶႃႈၼႃႇ။ ႁဝ်းၶႃႈတႃႇတေၽိုၵ်းၽွၼ်ႉတူဝ်ၸႂ်ဝႃႈ လူဝ်ႇလႆႈပႂ်ႉႁပ်ႉတွၼ်ႈၶႅၵ်ႇ ၸိူင်ႉၼၼ်ၸိူင်ႉၼႆၼႆ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼမ်ၵေႃႈ တေဢမ်ႇလႆႈပဵၼ်ၶႃႈၼေႃႈ။ ဢၼ်လႆႈၽိုၵ်းၽွၼ်ႉသွၼ်ဝႆႉ လွင်ႈႁပ်ႉတွၼ်ႈၶႅၵ်ႇၼႆႉတႄႉၵေႃႈ တေပဵၼ် ဢၼ်ၸိူဝ်းဢၼ်ယၢမ်ႈၵႂႃႇႁဵတ်းၵၢၼ်ႁူင်းႁႅမ်းၶႃႈၼေႃႈ။ လွင်ႈပႂ်ႉႁပ်ႉတွၼ်ႈၶႅၵ်ႇ ယူႇၼႃႈၾွၼ်ႉ ယူႇၼႃႈၶွတ်ႉတိူဝ်ႇ ၸိူဝ်းၼႆႉၶႃႈၼေႃႈ။ ဢၼ်ပေႃးပဵၼ်မႄႈဝၢၼ်ႈၼႆႉၵေႃႈ ဢမ်ႇပႆႇလႆႈႁပ်ႉတွၼ်ႈၶႅၵ်ႇၶဝ်ၶႃႈ။ ၵူၺ်းၵႃႈ ဢမ်ႇႁပ်ႉတွၼ်ႈၶႅၵ်ႇသေတႃႉ ပေႃႈလဵင်ႉမႄႈလဵင်ႉ ႁူဝ်ၼႃႈပိူၼ်ႈတေသွၼ်ဝႆႉၶႃႈၼႃႈ။ ပေႃးၶဝ်ၵႂႃႇၼႂ်းႁွင်ႈလုၵ်ႈၶႃႉၼႆႉ တေလႆႈလၢတ်ႈတေႃႇလုၵ်ႈၶႃႉဝႃႈႁိုဝ် ၼႆၸိူင်ႉၼႆ ပိူၼ်ႈၵေႃႈသွၼ်ဝႆႉပၼ် ၼင်ႇႁိုဝ် မၼ်းပေႃးတေ လုၵ်ႈၶႃႉပိူၼ်ႈပေႃးတေမႅၼ်ႈဢူၵ်းမႅၼ်ႈၸႂ် ၼင်ႇႁိုဝ်ပိူၼ်ႈပေႃးၶႂ်ႈမႃးၼွၼ်း ဢဝ်ၶႂ်ႈမႃးၼွၼ်းထႅင်ႈ ပိူၼ်ႈမႃးၼွၼ်းပွၵ်ႈၼႃႈပွၵ်ႈၼႃႈ ၼင်ႇႁိုဝ်ပိူၼ်ႈပေႃးတေၶႂ်ႈမႃးထႅင်ႈၼႆ ႁဵတ်းပၼ်ၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉၶႃႈၼႃႈ။ ပိူၼ်ႈၵေႃႈသွၼ်ဝႆႉပၼ်ၵၼ်ၸိူင်ႉၼၼ်။ ၵူၺ်းၵႃႈ ၵမ်ႈၼမ် 80% ပီႈၼွင်ႉတႆးႁဝ်းၼႆႉ သမ်ႉႁဵတ်းၵၢၼ်သင်ၶႃႈ ပေႃးမႃးမိူင်းထႆး ႁဵတ်းၵၢၼ်ၵေႃႇသၢင်ႈၶႃႈၼေႃႈ ႁဵတ်းၵၢၼ်ၵသဵတ်ႇ ႁဵတ်းၵၢၼ်ယူႇၼႂ်းသူၼ်လမ်းယႆးဝႃႈ ၼႂ်းသူၼ်မၢၵ်ႇမူင်ႈဝႃႈ ၸိူင်ႉၼႆၶႃႈၼေႃႈ ႁဵတ်းၵၢၼ်သူၼ်မွၵ်ႇဝႃႈ ၼႆၸိူင်ႉၼႆၶႃႈၼႃႈ။ ပေႃးၶႃႈႁဵတ်းၵၢၼ်ၸိူင်ႉၼႆၼႆ တႃႇတေ ၵပ်းသိုပ်ႇၵပ်းသၢၼ် တိတ်းတေႃႇၵၼ် ႁပ်ႉတွၼ်ႈၶႅၵ်ႇၸိူင်ႉႁိုဝ်ၼႆ ႁဝ်းၶႃႈ တေဢမ်ႇပေႃးမေႃၼၼ်ႉၶႃႈၼႃႈၼေႃႈ တေဢမ်ႇပေႃးမေႃ။ ယွၼ်ႉပိူဝ်ႈၼၼ်ၼႆ သင်ၸိူဝ်ႉဝႃႈ မီးလွင်ႈ ယုပ်ႈယွမ်းၵႂႃႇၸိူင်ႉႁိုဝ်ၼႆၶႃႈၼေႃႈ ႁဝ်းၶႃႈ ၶႃႈႁဝ်းၸၢႆးၶမ်းလၢဝ် ယူႇတီႈၼႆႈသေလႄႈ ယွမ်းၼွမ်းပီႈၼွင်ႉႁဝ်းၶႃႈ တီႈၸမ်တီႈၵႆ တီႈလႆႈမႃးႁူမ်ႈၶဝ်ႈပွႆး သၢင်ႇလွင်းႁဝ်းၶႃႈ တီႈဝတ်ႉမႄႈၶႃႈၸၢၼ်း ပီၼႆႉၶႃႈၼေႃႈ။ ပီၼႆႉ ၸဝ်ႈသၢင်ႇလွင်းႁဝ်းၶႃႈၵေႃႈ မီးယူႇတီႈ သၢင်ႇလွင်းႁဝ်းၶႃႈ မီးယူႇတီႈ 13 ပႃးၶႃႈၼေႃႈ။ ဢၼ်တၢင်းသူမ်ႈလူမ်းႁဝ်းၶႃႈ ႁပ်ႉပုၼ်ႈၽွၼ်းႁႂ်ႈႁဵတ်းသၢင်ႈၵႂႃႇ သမ်ႉမီး 11 ပႃးၼႆၶႃႈၼေႃႈ။ မၼ်းၼမ်ၼႃႇၶႃႈၼႃႇ ပဵၼ် 11 ပႃး။ ႁဝ်းၶႃႈ ဢၼ်ၵူၼ်းႁဵတ်းၵၢၼ်တႄႉတႄႉၵေႃႈ မီးၵမ်ႈဢေႇၵူၺ်းၶႃႈၼႃႇၼေႃႈ၊ မီးၵမ်ႈဢေႇၵူၺ်း။ ၵမ်ႈၼမ်ၼမ်ၵေႃႈ သမ်ႉတေ ဢမ်ႇယုတ်းၵၢၼ်ယုတ်းငၢၼ်းၵၼ်လႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ႁဝ်းၶႃႈၵေႃႈ ဢမ်ႇတူၺ်းထူဝ်ႉထိုင်လႆႈၼၼ်ႉၶႃႈၼႃႇၼေႃႈ။ ၽၢႆႇႁပ်ႉတွၼ်ႈၶႅၵ်ႇၵေႃႈ တၢင်းၶႃႈႁဝ်းၼႆႉ ယူႇၽၢႆႇလွၵ်းၵၢတ်ႇၶႃႈၼေႃႈ၊ ၽၢႆႇၸတ်းတီႈလိၼ် မႄႈၵႃႉမႄႈၶၢႆႁဝ်း မႃးၶၢႆၸိူင်ႉႁိုဝ်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ ဢၼ်ၵေႃႉလႂ်ဢဝ်လၢႆလွၵ်း ဢဝ်ၵႃႈႁိုဝ်ၼႆ တေမီးၶူးႁဝ်းၶႃႈ ၶူးဢွၼ်ႇလႅင်း ၶူးၸၢႆးမိူင်း ပေႃႈလုင်းၵေႃးလိင်ႇၶႃႈၼေႃႈ၊ တၢင်းၶႃႈႁဝ်း ၸၢႆးၶမ်းလၢဝ်ႁေၼႆ တၢင်းမုၼ်ၸၢင်းၸဝ်ႈႁဝ်းၶႃႈ ဝတ်ႉမႄႈၶႃႈၸၢၼ်းႁေၼႆ မီးႁဝ်းသီႇႁႃႈၵေႃႉ ဢဝ်ပုၼ်ႈၽွၼ်းလွၵ်းၵၢတ်ႇဝႆႉၶႃႈၼေႃႈ။ ၽၢႆႇႁပ်ႉတွၼ်ႈၼႆႉ တေမီးယူႇတီႈသွင်ၵေႃႉၵူၺ်းၶႃႈ၊ မႄႈပႃႈသၢဝ်ၶႃႈ လႄႈတင်းမႄႈပႃႈသွႆးၶႃႈၼေႃႈ။ ၵူၺ်းၵႃႈ ၶဝ်သွင်ၵေႃႉၵူၺ်းၵေႃႈ ဢမ်ႇပေႃး ဢမ်ႇထူဝ်ႉထိုင်လႆႈၶႃႈၼေႃႈ၊ ၵွပ်ႈပိူဝ်ႈဝႃႈ သၢင်ႇလွင်းၼႆႉ မီးပဵၼ် 11 ပႃးၶႃႈၼႃႇ။ ၼမ်ပႃး ၶႃႈၸၢႆးၶမ်းလၢဝ်ၵေႃႈ လႆႈမႃးၸွႆႈထႅမ်ၶဝ်ၶႃႈၼေႃႈ။ ၵူၺ်းၵႃႈဝႃႈ ဝၢင်ပွၵ်ႈဝၢင်လႂ်မႃး ပွႆးၼႆႉ ၵိုၼ်းႁႅင်းၼႃႇဢႃးလႃးၼႆ မႃးပႅတ်ႈၼႃႈၽႃႉသီႇၼႃႈမိူင်းၶႃႈၼႃႇၼေႃႈ။ ဢၼ်တီႈလႆႈၽိတ်ႈမွၵ်ႇပိူၼ်ႈမႃးၸိူဝ်းၼႆႉၼႆ ၶႃႈၵေႃႈလႆႈၵႂႃႇၸွႆႈ သိုပ်ႇၶဝ်ႈသိုပ်ႇဢႃႁၢၼ် ၵူႈၸိူဝ်ႉၵူႈမဵဝ်း။ ၶႃႈဢမ်ႇတၼ်းလႆႈႁပ်ႉတွၼ်ႈၶႅၵ်ႇၼႆၵေႃႈ တေမီး ဝၢင်ပွၵ်ႈၵေႃႈ လူဝ်ႇဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ၼႂ်းပၢင်ပွႆးဝႃႈၼႆ ၶႃႈၵေႃႈလႆႈၵႂႃႇၸွႆႈၽွင်ႈႁႂ်ႈၼႆႁႂ်ႈလႄႈ ဢမ်ႇတၼ်းလႆႈႁပ်ႉတွၼ်ႈပီႈၼွင်ႉႁဝ်းၶဝ်ၵေႃႈ တေပႃးၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ မီးလွင်ႈတီႈယုပ်ႈယွမ်းၵႂႃႇၼႆ ဢမ်ႇၶႅမ်ႉလႅပ်ႈ ဢမ်ႇမိူၼ်ၸႂ်ၼႆၵေႃႈ ၶႃႈႁဝ်းၸၢႆးၶမ်းလၢဝ်ၵေႃႈ ယွမ်းၼွမ်းၶႃႈၼေႃႈ၊ ယွမ်းၼွမ်းယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ တီႈၸမ်တီႈၵႆၵၼ်ၵူႈၵေႃႉၶႃႈၼေႃႈ။ ဢမ်ႇဝႃႈပွႆးပိူၼ်ႈ ဢမ်ႇဝႃႈပွႆးႁဝ်းၶႃႈၼေႃႈ၊ ပေႃးႁဝ်းၶႃႈႁဵတ်းပွႆးၼႆတႄႉၵေႃႈ မၼ်းတိုၼ်းတေသုၵ်ႉသၵ်ႉ မိူၼ်ၵၼ်ၵူႈတီႈၵူႈတၢင်းယဝ်ႉ။ ဢၼ်တီႈၵျေႃႇၼႆႉ ႁဝ်းၶႃႈၵႂႃႇပွႆးပိူၼ်ႈၶႃႈၼႆ ၵျေႃႇၶႃႈၼႃႇ၊ ႁဝ်းၶႃႈၵႂႃႇပွႆးပိူၼ်ႈတႄႉ ႁဝ်းၶႃႈၵႂႃႇၵူႇၵႂႃႇဝၢင်ႇႁေၼႆၵေႃႈ လူင်းမႃးၵိၼ်ၶဝ်ႈႁေ ၵိၼ်ၼမ်ႉႁေၼႆၵေႃႈ ဢုပ်ႇၵၼ်ႁေ ပီႈၼွင်ႉတီႈၸမ်တီႈၵႆမႃးၺႃးၵၼ်ၼႆၵေႃႈ တူင်ႉတၵ်ႉၵၼ် ၸူမ်းသိူဝ်းၵၼ် ဢၼ်ၼၼ်ႉတႄႉၵျေႃႇၶႃႈၼႃႇ။ ၵူၺ်းၵႃႈ ပေႃးဝႃႈတူဝ်ႁဝ်းၶႃႈႁဵတ်းပွႆးၼႆတႄႉၵေႃႈ မၼ်းၵေႃႈသုၵ်ႉသၵ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၵေႃႈသုၵ်ႉသၵ်ႉ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်းၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၼႆႉ မၼ်းသမ်ႉၵႆႉလႄႇ ၵႆႉယဝ်ႉယွၵ်ႇၵၼ်ၶႃႈၼေႃႈ၊ ၵႆႉယဝ်ႉယွၵ်ႇၵၼ် ဝႃႈၸိူင်ႉႁိုဝ်လႃႇၼႆ ၵႆႉယဝ်ႉယွၵ်ႇၵၼ်ဝႃႈ ၵဝ်ၵႂႃႇပွႆးၵေႃႈ ဢမ်ႇႁၼ်မႂ်းပဵၼ်ၸိူင်ႉၼၼ်ၸိူင်ႉၼႆ မႂ်းဢမ်ႇမႃးႁပ်ႉတွၼ်ႈၵဝ် ႁဵတ်းၼႆၼႃႇၼေႃႈ။ ၵေႃႉၼၼ်ႉ မၼ်းၶႂ်ႈယွၵ်ႇႁဝ်းၼႆသေတႃႉ ဢၼ်ၵူၼ်းပေႃးဢမ်ႇပွင်ႇၸႂ်ၼႆ ႁဝ်းသမ်ႉတေဝႃႈ ဢလူဝ်း ၵဝ်ၼႆႉ သုၵ်ႉပူတ်းဢၼ်ၼႆႉ ၵဝ်တေႁဵတ်းတၼ်းၵႂႃႇတူၺ်းမႂ်းလႃႇၼႆ သမ်ႉတေပဵၼ်ၼၼ်ၵၼ်ၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ တၢင်ႇၵူၼ်းၵေႃႈ တၢင်ႇၶဝ်ႈၸႂ်ၵၼ် တၢင်ႇပွင်ႇၸႂ်ၵၼ်ၼၼ်ႉၶႃႈၼႃႇၼေႃႈ။ လွင်ႈႁဵတ်းပွႆးသၢင်ႇလွင်းၼႆႉၵေႃႈ လီယူႇလွင်ႈၼိုင်ႈၵဝ်ႇၶႃႈၼႃႇ။ မၼ်းတေႁဵတ်းႁႂ်ႈႁဝ်းလူတ်းယွမ်းလွင်ႈလေႃးၽႁဝ်း ထီႇၼမိတ်ႉထ ဢမ်ႇၸႂ်ႈ ဢိတ်ႉသႃႇ မိတ်ႉသရိယ မိတ်ႉသရိယ လွင်ႈၶီႈထီႇၶီႈၼဵဝ်ၼႆၶႃႈဝႃႈ ၽြႃးပဵၼ်ၸဝ်ႈဝႃႈၶႃႈၼႃႇ။ ၵူၼ်းၵေႃႉဢၼ်ၶီႈထီႇၶီႈၼဵဝ်ၼႆႉ မိုဝ်းမၼ်းၼၼ်ႉ ဢမ်ႇမီးတွၼ်ႈတႃႇတေယိုၼ်ႈပၼ်ပိူၼ်ႈၼႆၶႃႈဝႃႈၼႃႇ၊ မီးတွၼ်ႈတႃႇတေဢဝ်ၵူၺ်းၼႆ ပိူၼ်ႈပၼ်ၵႃႈႁိုဝ်ၵေႃႈ ဢဝ်ၵႃႈၼၼ်ႉၼၼ်ႉၶႃႈၼႃႇ။ ဢၼ်ၼႆႉ မိုဝ်းၵူၼ်းၶီႈထီႇၶီႈၼဵဝ်ၶႃႈၼေႃႈ။ ၵူၺ်းၵႃႈ ဢၼ်တီႈႁဝ်းၶႃႈႁဵတ်းပွႆးသၢင်ႇလွင်းၼႆႉၼႆ ပွင်ႇဝႃႈ ႁဝ်းၵမ်ၸၢတ်ႈပႅတ်ႈ လွင်ႈတၢင်းၶီႈထီႇၶီႈၼဵဝ် ၸႂ်ၵိလေႇသႃႇ ၼႂ်းၸႂ်ႁဝ်းၼၼ်ႉၶႃႈၼႃႇ မိတ်ႉသရိယႃႉ။ ဢၼ်တီႈႁဝ်းလႆႈလူႇလႆႈတၢၼ်း ၶဝ်ႈသွမ်းၽၵ်းပၢၼ်း ၵူႈၸိူဝ်ႉၵူႈမဵဝ်း ႁဝ်းလူဝ်ႇလႆႈဝႆႉၼမ်ႉၸႂ် ၸေႇတၼႃႇလီလီ ႁဝ်းလူႇလူႇတၢၼ်းတၢၼ်းၵႂႃႇၼၼ်ႉၶႃႈၼႃႇ။ မိူဝ်ႈလႂ်ဝႃႈ မိူဝ်ႈႁဝ်းႁဵတ်းပွႆးယဝ်ႉၼႆၵေႃႈ ႁဝ်းၶႃႈလူဝ်ႇလႆႈဝႆႉၸေႇတၼႃႇလီလီ ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ယဝ်ႉၵေႃႈ လူႇလူႇတၢၼ်းတၢၼ်း ယိုၼ်ႈမႅင်ႇပၼ်ပိူၼ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၵွၼ်ႇႁဝ်းၶႃႈတေႁဵတ်းပွႆး ႁဝ်းၶႃႈၵေႃႈတေလႆႈတူၺ်း ၼႂ်းထူင်ၼႂ်းထူင်ႁဝ်းၶႃႈ ၸွင်ႇငိုၼ်းႁဝ်းပဵင်းပေႃးႁႃႉ။ ပေႃးဝႃႈငိုၼ်းႁဝ်းဢမ်ႇပဵင်းပေႃး ဢမ်ႇလႅပ်ႈ ဢဝ်ပုၼ်ႈၽွၼ်းမၼ်းလႆႈၼႆၵေႃႈ ဢမ်ႇႁဵတ်းၵေႃႈဢမ်ႇပဵၼ်သင်ၶႃႈၼေႃႈ၊ ဢမ်ႇႁဵတ်းၵေႃႈဢမ်ႇပဵၼ်သင်။ သင်ၸိူဝ်ႉဝႃႈငိုၼ်းႁဝ်းပဵင်းပေႃး ၵုမ်ႇလုမ်ႇတဵမ်ထူၼ်ႈယူႇ ႁဝ်းၶႂ်ႈႁဵတ်းယူႇၼႆတႄႉၵေႃႈ ႁဵတ်းၶႃႈ ဢမ်ႇပဵၼ်သင်ၶႃႈၼႃႇ။ ပၼ်ႁႅင်းယူႇၶႃႈၼေႃႈ၊ ပၼ်ႁႅင်းယူႇ။ ႁဝ်းၶႃႈလဵင်ႉၶဝ်ႈလဵင်ႉၼမ်ႉ ပီႈၼွင်ႉတီႈၸမ်တီႈၵႆပိူၼ်ႈမႃးၼႆၵေႃႈ ၵုသူဝ်ႇမၼ်းဢမ်ႇၵႂႃႇတၢင်းလႂ်ၶႃႈၼေႃႈ၊ မၼ်းၵေႃႈယွၼ်ႉမႃးႁႃႁဝ်းၶိုၼ်းၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈဢမ်ႇမိူၼ်ၵၼ်၊ ၵမ်ႈၽွင်ႈၵေႃႈႁၢင်ႈလီ ၵမ်ႈၽွင်ႈၵေႃႈႁၢင်ႈၸႃႉ ၵမ်ႈၽွင်ႈၵေႃႈမီး ၵမ်ႈၽွင်ႈၵေႃႈၽၢၼ် ႁဵတ်းၼႆ၊ ၵမ်ႈၽွင်ႈၵေႃႈမီးတၢင်းလၵ်းလႅမ် သႅမ်ၵႃႈပိင်ႇၺႃႇၺၢၼ်ႇၽၢႆ၊ ၵမ်ႈၽွင်ႈၵေႃႈ ၺၢၼ်ႇထိုင်ႉၺၢၼ်ႇၼိုၵ်းၼႆႉ ႁဝ်းၶႃႈမႃးတူၺ်းလွၼ်ႉႁူင်းႁဵၼ်းၶႃႈၼေႃႈ။ ၼႂ်းႁွင်ႈႁဵၼ်းၼႂ်း 50 ၵေႃႉၼၼ်ႉ ၵေႃႉလႂ်တေလႆႈၼမ်ႇပၢတ်ႈၼိုင်ႈၼႆ ၵေႃႉဢၼ်တီႈပိင်ႇၺႃႇၺၢၼ်ႇၽၢႆၼၼ်ႉ လႆႈၼမ်ႇပၢတ်ႈၼိုင်ႈၶႃႈ။ ၵူၼ်းၼႂ်း 50 ၵေႃႉၼႆႉ မၼ်းဢမ်ႇမိူၼ်ၵၼ်ၶႃႈၼႃႇ။ ၵျၢၵ်ႈလိၵ်ႈပုၵ်ႈလဵဝ်ၵၼ် ၵူၺ်းၵႃႈ မိူဝ်ႈဝႃႈလႆႈလိၵ်ႈမႃးၼၼ်ႉၼႆ ၵမ်ႈၽွင်ႈၵေႃႈတေၼၢၼ်းလႆႈ၊ ၵမ်ႈၽွင်ႈၵေႃႈၵျၢၵ်ႈႁႂ်ႈ 2-3 ၼႃးထီးၵေႃႈလႆႈ၊ ၵမ်ႈၽွင်ႈၵေႃႈၵျၢၵ်ႈ 4-5 ၼႃးထီးၵေႃႈလႆႈ၊ ၵမ်ႈၽွင်ႈၵေႃႈၵျၢၵ်ႈပဵၼ်ၸူဝ်ႈမူင်းၵေႃႈ သမ်ႉပႆႇလႆႈၼႆ မၼ်းမီးၼၼ်ႉၶႃႈၼႃႇ။ ၵူၼ်း 50 ၵေႃႉၼႆႉ တႃႇမၼ်းတေဢွင်ႇပူၼ်ႉၸၼ်ႉၵၼ်တင်း 50 ၼႆႉ မၼ်းပဵၼ်ၵႂၢမ်းဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၵႂၢမ်းဢမ်ႇလႆႈၼႆ ၺၢၼ်ႇပိင်ႇၺႃႇမၼ်းၽၢႆဢမ်ႇမိူၼ်ၵၼ်ၶႃႈ။ ၵွပ်ႈပိူဝ်ႈသင်လႄႈ ၺၢၼ်ႇပိင်ႇၺႃႇၽၢႆဢမ်ႇမိူၼ်ၵၼ်ၶႃႈလႃႇၼႆ မိူဝ်ႈၸၢတ်ႈၵွၼ်ႇၼၼ်ႉ ဢမ်ႇပေႃးလႆႈသၢင်ႈမႃးပႃႇရမီႇၽၢႆႇပိင်ႇၺႃႇၼၼ်ႉၶႃႈၼႃႇ။ သၢင်ႈပႃႇရမီႇၽၢႆႇပိင်ႇၺႃႇၼႆႉ ၸိူင်ႉႁိုဝ်ၶႃႈလႃႇၼႆ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ႁဝ်းၵႂႃႇသွၼ်ပၼ်လိၵ်ႈပိူၼ်ႈၼႄႇ၊ ႁဝ်းလူႇတၢၼ်းပပ်ႉလိၵ်ႈပပ်ႉလၢႆးၵမ်ၸိုမ်းပိူၼ်ႈၼႄႇ၊ ႁဝ်းလၢတ်ႈၼႄလွင်ႈတၢင်းႁူႉတၢင်းမေႃပိူၼ်ႈၼႄႇ၊ ႁဝ်းၼင်ႈသမႃႇထိ ၵမ်သိၼ်တြႃးၼႄႇ၊ ၼႂ်းၼင်ႈသမႃႇထိၵမ်သိၼ်တြႃးၼႆႉ ႁဵတ်းႁႂ်ႈၸႂ်ႁဝ်းၶႃႈၼိမ် ႁဵတ်းႁႂ်ႈၸႂ်ႁဝ်းၶႃႈမၼ်ႈၶႃႈၼႃႇ။ ယဝ်ႉၵေႃႈ ၸၢတ်ႈၼႆႉမႃးၼႆႉၵေႃႈ ႁဝ်းၶႃႈပဵၼ်ၵူၼ်းၸႂ်ၼိမ်ၸႂ်မၼ်ႈ ၸႂ်ႁဝ်းဢမ်ႇဝွၵ်ႈဝႅၵ်ႈၶႃႈၼႃႇ။ ႁဝ်းၶႃႈဢၢၼ်ႇလိၵ်ႈၵျၢၵ်ႈလိၵ်ႈၼႆႉၶႃႈၼႃႇ ၸႂ်ႁဝ်းၶႃႈၸၢင်ႈဝွၵ်ႈဝႅၵ်ႈၶႃႈ။ ဢၢၼ်ႇၵျၢၵ်ႈလိၵ်ႈႁဵတ်းၼႆ ႁႂ်ႈၵေႃႈၸႂ်ၼႆႉဝူၼ်ႉၵႂႃႇတၢင်း ဝူၼ်ႉမႃးတၢင်းႁဵတ်းၼႆႁဝ်း ဢမ်ႇပဵၼ်ဢၢၼ်ႇလိၵ်ႈဢႃႈ ၸႂ်ၼႆႉၵုမ်ႇပႃးၵႂႃႇၸိူင်ႉၼၼ်ႁဵတ်းၼႆၵေႃႈ မၼ်းမီးၼၼ်ႉၶႃႈၼႃႇ။ ၼႆ ပေႃးဝႃႈၵူၼ်းတီႈၺၢၼ်ႇၽၢႆၼႆႉ ႁဝ်းၶႃႈတေသင်ၵဵတ်ႇတူၺ်းၶႃႈ။ ၵူၼ်းပိင်ႇၺႃႇၺၢၼ်ႇၽၢႆၼႆႉ ၶဝ်ဢမ်ႇပေႃးလိၵ်ႈလွၵ်ႈၶႃႈၼႃႇ၊ ၶဝ်ဢမ်ႇပေႃးဝွၵ်ႈဝႅၵ်ႈ ၶဝ်ဢမ်ႇပေႃးလၢတ်ႈသူပ်းလၢတ်ႈၵႂၢမ်း ႁၢင်ႈၵႃႈႁိုဝ် တေပဵၼ်ၵူၼ်းယူႇယဵၼ်ယဵၼ်ၶႃႈၼေႃႈ။ ပေႃးၵျၢၵ်ႈလိၵ်ႈၵေႃႈၵျၢၵ်ႈလိၵ်ႈ သူၼ်ၸႂ်လိၵ်ႈၼႆႉၵူၺ်း ဢမ်ႇသူၼ်ၸႂ်တၢင်ႇမဵဝ်းၼႆ ႁဝ်းၶႃႈတေလႆႈႁၼ်ၸိူင်ႉၼၼ်ၶႃႈၼေႃႈ။ မိူဝ်ႈၸၢတ်ႈၵွၼ်ႇဝၼ်းလင်ပိူၼ်ႈၼႆႉ ပိူၼ်ႈယၢမ်ႈၼင်ႈသမႃႇထိမႃး ပိူၼ်ႈယၢမ်ႈလူႇယၢမ်ႈတၢၼ်း ၸႃႇဢုပ်ႇပပ်ႉလိၵ်ႈမႃးၶႃႈၼေႃႈ။ ပိူၼ်ႈယၢမ်ႈသွၼ်ပၼ် လွင်ႈႁူႉတၢင်းမေႃပိူၼ်ႈမႃး ၵုသူဝ်ႇဢၵျူဝ်းဢၼ်ၼၼ်ႉ ၶိုၼ်းယွၼ်ႉၵၢပ်ႈမႃးႁႃတူဝ်ၶဝ် ႁဵတ်းႁႂ်ႈၸၢတ်ႈၼႆႉပၢၼ်ၼႆႉ ႁဵတ်းႁႂ်ႈၶဝ်ပဵၼ်ၵူၼ်းၺၢၼ်ႇၽၢႆၼၼ်ႉၶႃႈၼႃႇ။ ၵူၼ်းဢၼ်တီႈၺၢၼ်ႇၼိုင်ႈၺၢၼ်ႇထိုၵ်းၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ မိူဝ်ႈၸၢတ်ႈၵွၼ်ႇဝၼ်းလင်ၼႆႉ ဢမ်ႇလႆႈၼင်ႈသမႃႇထိၶႃႈၼေႃႈ။ ယဝ်ႉၵေႃႈ ၵိၼ်လဝ်ႈၵိၼ်ယႃႈမဝ်းၵမ်ၸိူဝ်းၼႆႉ ယႃႈမဝ်းၵမ် မိင်းမဝ်းတင်းလူင်တင်းလၢႆၼႆႉ မၼ်းႁဵတ်းႁႂ်ႈႁဝ်းၶႃႈၺၢၼ်ႇထိုၵ်းၶႃႈၼေႃႈ။ ယႃႇပေဝႃႈၸၢတ်ႈၵွၼ်ႇၶႃႈ ၸၢတ်ႈၼႆႉၶႃႈၼႃႇ။ ပေႃးဝႃႈၵိၼ်လဝ်ႈမဝ်းမႃးယဝ်ႉၼႆ မၼ်းၵႂႃႇႁဵတ်းသင်မႃး မၼ်းပေႃးဢမ်ႇႁူႉတူဝ်ၶႃႈၼေႃႈ။ ၵိၼ်ၶဝ်ႈယဝ်ႉၵေႃႈ ပႆႇလႆႈၵိၼ်ၶဝ်ႈၼႆၵေႃႈ မၼ်းတေလၢတ်ႈၸိူင်ႉၼႆၶႃႈၼေႃႈ။ ၵူၼ်းၵိၼ်လဝ်ႈၼႆႉ ႁဝ်းၶႃႈၵေႃႈတေလႆႈၺႃးၸိူင်ႉၼၼ်ၶႃႈ။ ၼွၼ်းၸွမ်းတႃႈၸွမ်းတၢင်း ၼွၼ်းၵႃႈလႂ်ၵေႃႈ ဢမ်ႇႁူႉတူဝ်ၸဝ်ႈၵဝ်ႇဢဝ်ႁဵတ်းၼႆ ယွၼ်ႉပိူဝ်ႈဝႃႈ ယႃႈမဝ်းၵမ်ၼႆႉ ၶဝ်ႈမႃးၼႂ်းတူဝ်ႁဝ်း။ မိူဝ်ႈၸၢတ်ႈၵွၼ်ႇ ႁဝ်းယၢမ်ႈလႆႈၵိၼ်ယႃႈမဝ်းၵမ်မႃးၼႆ ႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၶႃႈထိုၵ်း၊ ၸၢတ်ႈပၢၼ်ၼႆႉၵေႃႈ ႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၶႃႈထိုၵ်း ၼၼ်ႉၶႃႈၼႃႇ။ ၵမ်ႈၽွင်ႈသမ်ႉၽၢၼ် ၵမ်ႈၽွင်ႈသမ်ႉမီးလႃႇဢေႈၼႆ ဢၼ်ၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼၼ်ႉ မိူဝ်ႈၸၢတ်ႈၵွၼ်ႇဝၼ်းလင် ပိူၼ်ႈၵေႃႈယၢမ်ႈလႆႈလူႇလႆႈတၢၼ်းမႃး လူႇၵူႈၸိူဝ်ႉၵူႈမဵဝ်းၼၼ်ႉၶႃႈ ဢၼ်တၢင်းလူႇၼႆႉတႄႉၶႃႈၼႃႇ။ ယဝ်ႉၵေႃႈ ၸၢတ်ႈၼႆႉပၢၼ်ၼႆႉၵေႃႈ လႆႈလူႇလႆႈတၢၼ်းၼႆၵေႃႈ ၵုသူဝ်ႇၸၢတ်ႈၵွၼ်ႇဝၼ်းလင် လႄႈ ၵုသူဝ်ႇပၸ်ႉၸုပၢၼ်ႇ မိူဝ်ႈလဵဝ်ၼႆႉ မႃးႁူပ်ႉထူပ်းၺႃးၵၼ်ႁဵတ်းၼႆၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈၼေႃႈ။ ႁဝ်းၶႃႈမႃးတူၺ်း ၵူၼ်းၶၢႆၵူၺ်ႇတဵဝ်ၼင်ႇၵၼ်ၵေႃႈ မၼ်းမိူၼ်ၵၼ်ၶႃႈ။ ၵူၼ်းၶၢႆၵူၺ်ႇတဵဝ် ဢၼ်မီးၵုသူဝ်ႇၼႆႉၶႃႈၼႃႇ မၼ်းၶၢႆလီၼႃႇ ႁဵတ်းပၼ်လုၵ်ႈၶႃႉၼႆႉ ပေႃးဢမ်ႇတၼ်းၶႃႈၼႃႇ။ ပေႃးလႆႈဢဝ်လုၵ်ႈၼွင်ႉပဵၼ် သီႇႁႃႈၵေႃႉ ၵဝ်ႈၵေႃႉ 10 ၵေႃႉၶႃႈ။ မၢင်ၵေႃႉၼႆႉ ၶၢႆၵူၺ်ႇတဵဝ်ၵေႃႈ ပႂ်ႉႁႅင်း ပႂ်ႉႁိူတ်ႇ ႁဵတ်းၼၼ်မီးၵေႃႈမီး။ တူၺ်းၶႃႈ ပိူၼ်ႈၵႂႃႇပိုတ်ႇတီႇသွတ်ႉ ၸွမ်းႁူၺ်ႈၸွမ်းလွႆၼႆၶႃႈၼေႃႈ။ ပိုတ်ႇၸမ်ႉၸပ်းဝဵင်းၶႃႈၼႃႇ။ လုၵ်ႉတီႈၼႂ်းဝဵင်းၼႆႉ ၶီႇၵႃးၶိုၼ်ႈၵႂႃႇပဵၼ် 2-3 ၸူဝ်ႈမူင်းဢႃႉ။ မိူၼ်ၸိူင်ႉၼင်ႇ ပုင်ႇယဵင်းၶဝ်ႁႃႉ မွၼ်ႉၸႅမ်ႇၶဝ်ၼႆႉ ၼႂ်းလွႆဢိၼ်းထၼုၼ်းၼႆႉ ၼႆၸိူဝ်းၼႆႉၶႃႈၼႃႇ။ ရီႇသွတ်ႉၼႂ်းႁူၺ်ႈၼႂ်းလွႆႁဝ်း ၸမ်ႉယၢမ်ႈႁွတ်ႈယၢမ်ႈထိုင်ႁေပွၵ်ႈ။ ပေႃးႁဝ်းၵႂႃႇတူၺ်းၼႆႉ ရီႇသွတ်ႉဢွင်ႇႁၢင်ႈလီႁၢင်ႈငၢမ်းႁေလႄႈ ၵူၼ်းမႃးၵိၼ်ၶဝ်ႈၶဝ်မႃးၼွၼ်းၼႆႉ လူတ်ႉၵႃးပေႃးၶပ်ႉပေႃးၽိူၵ်ႇပေႃးၽႅၼ်ၵၼ်သဵင်ႈၶႃႈၼႃႇ။ ဢၼ်ၼၼ်ႉပဵၼ်သင်လႃႇၼႆ ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင်ၶဝ်ၼႆႉ ၶဝ်ယၢမ်ႈလႆႈႁဵတ်းၵုသူဝ်ႇမႃးၼၼ်ႉၶႃႈၼႃႇ။ ၵႃႉၶၢႆၵေႃႈငၢႆႈၶိုၼ်ႈ ႁဵတ်းႁႂ်ႈႁဝ်းၶႃႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ။ ၵမ်ႈၽွင်ႈၼႆႉ ပိုတ်ႇလၢၼ်ႉၵူၺ်ႈတဵဝ် ၼႂ်းဝဵင်းမၼ်းၶႃႈၼႃႇ ၼႂ်းၵၢင်မိူင်းမၼ်းၼႆႉ သမ်ႉမီးလုၵ်ႈၶႃႉ ႁဵတ်းၼႆၵေႃႈမီးၼၼ်ႉၶႃႈၼႃႇ ၵူၼ်းႁဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ဢၼ်မၢၵ်ႈမီးလီပဵၼ်ၼႆႉ ၵွပ်ႈပိူဝ်ႈသင်လႄႈ မၢၵ်ႈမီးလီပဵၼ်ၼႆ ၸၢႆးသုၽႃႉမႃးထၢမ်ၽြႃးပဵၼ်ၸဝ်ႈၼၼ်ႉၵႃႈ မၢင်ၵေႃႉၼႆႉမၼ်းၽၢၼ် မၢင်ၵေႃႉၼႆႉမၼ်းမီးၼႆ သႃႁဵတ်ႇမၼ်းမႃးၸၢၵ်ႇလႂ်ၶႃႈ ၽြႃးပဵၼ်ၸဝ်ႈ ၼႆဝႃႈၼႃႇ။ ၸၢႆးသုၽႃႉမႃးထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ ၵေႃႉဢၼ်မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼၼ်ႉ မၼ်းဢမ်ႇၶီထီႇၶီၼဵဝ် ယိုၼ်ႈယိုၼ်ႈလူႇလူႇတၢၼ်းတၢၼ်း ၼႆဝႃႈၼႃႇ။ ဢမ်ႇဝႃႈသတ်း ဢမ်ႇဝႃႈၵူၼ်း မၼ်းၼႆႉ ၸၢင်ႈမေႃၸွႆႈထႅမ်ၶဝ်ႁေလႄႈ လဵင်ႉၶဝ်ႈလဵင်ႉၼမ်ႉၶဝ်ႁေၼႆႉ ၵေႃႉဢၼ်ၽၢၼ်ၼၼ်ႉ ၶီထီႇၶီၼဵဝ် ၶီၸိုင် ပိူၼ်ႈယွၼ်းၵေႃႈ ဢမ်ႇၶႂ်ႈပၼ်ႁေၼႆၼၼ်ႉၼႃႇ။ ၵမ်းၼႆႉ ထိုင်မႃးၸၢတ်ႈၼႆႉၼႆၵေႃႈ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမႃးၼၼ်ႉၶႃႈၼႃႇ ပီႈၼွင်ႉၶဝ် မၼ်းပဵၼ်ၸိူင်ႉၼႆ။ မၢင်ၵေႃႉႁၢင်ႈလီ မၢင်ၵေႃႉႁၢင်ႈၸႃႉၼႆႉ မၼ်းပဵၼ်သင်ၶႃႈ ၽြႃးပဵၼ်ၸဝ်ႈ ၼႆဝႃႈ။ ၸဝ်ႈၸၢႆးသုၽႃႉထၢမ်ၽြႃးပဵၼ်ၸဝ်ႈၶႃႈၼႃႇ။ ဢၼ်ၵေႃႉဢၼ်ႁၢင်ႈလီၼၼ်ႉၼႆၵေႃႈ မၼ်းယိူၼ်ႉတေႃးသမၼ်း ၼႆဝႃႈ။ ၵေႃႉဢၼ်ႁၢင်ႈၸႃႉၼၼ်ႉ တေႃးသမၼ်းႁႅင်းၼႃႇ ၼႆဝႃႈၼႃႇ။ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ မၼ်းယၢမ်ႈယိူၼ်ႉတေႃးသမႃး ယၢမ်ႈၵမ်သိၼ်သီႇလမႃးၼႆ ၸၢတ်ႈပၢၼ်ၼႆႉ မၼ်းႁၢင်ႈလီၶႃႈဝႃႈၼႃႇ။ ၵူၼ်းႁဝ်းႁၢင်ႈလီၼႆၶႃႈၼႃႇ မၼ်းယူႇတီႈၼမ်ႉၸႂ်။ ၵေႃႉဢၼ်ႁၢင်ႈၸႃႉၼၼ်ႉသမ်ႉ မိူဝ်ႈၸၢတ်ႈၵွၼ်ႇဝၼ်းလင်ၼႆႉ ဢမ်ႇယိူၼ်ႉတေႃးသ ဢိတ်းၼိုင်ႈၵေႃႈ တေႃးသဢွၵ်ႇ ဢွတ်းၼိုင်ႈၵေႃႈ တေႃးသဢွၵ်ႇ ႁဵတ်းၼႆ။ ၵူၼ်းႁဝ်းၼႆႉ ၵႃႈၶႂ်ႈႁၢင်ႈလီၶႃႈ ပေႃးတေႃးသမၼ်းဢွၵ်ႇၼႆ ဢမ်ႇမီးၽႂ်ၶႂ်ႈယူႇၸမ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၵေႃႉလႄႈၵေႃႉ မၼ်းဢမ်ႇမိူၼ်ၵၼ်ၶႃႈ။ မၢင်ၵေႃႉၼႆႉ ပိူဝ်ႈလိူဝ်ႁၢင်ႈလီ သမ်ႉမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ။ ႁဝ်းဢမ်ႇတၢပ်ႈလႆႈတူၺ်းၵႆၶႃႈ၊ တူၺ်းဢဝ်ၽြႃးဢဵၵ်ႇၼၢင်းဢဵၵ်ႇၶဝ် ၼႂ်းထီႇဝီႇၶဝ်ၶႃႈၼႆႉ။ ပိူဝ်ႈလိူဝ်ၶဝ်ႁၢင်ႈလီၶႃႈၼႃႇ။ ဢၼ်ပိူၼ်ႈၵႂႃႇၸၢင်ႈၶဝ်ၶူဝ်းသၼႃးသိၼ်ၶႃႉၼိုင်ႈဢၼ်ၼႆႉ ၵႃႈမၼ်းပဵၼ်သႅၼ်ဢႃႉ၊ သႅၼ်ငိုၼ်းထႆးၼႆႉၶႃႈၼႃႇ။ သူမ်မုတ်ႉဝႃႈ ယႃႈသီၶဵဝ်ႈၼိုင်ႈဢၼ်ၼႆႉ ၶႅမ်ႉၼႃႇၼႆႉ ယႃႈသီၽၼ်းထဵပ်ႈထႆးၼႆႉ သႂ်ႇၼိတ်ႉလဵဝ် ပၢၵ်ႇသဢၢတ်ႇၼႆ ၸိူဝ်းၼႆႉၶႃႈၼႃႇ။ ဢၼ်တီႈပိူၼ်ႈၵႂႃႇၸၢင်ႈၶဝ်မႃးၼၼ်ႉ တေႃႈတႄႉ ယိပ်းႁဵတ်းၼႆ ႁဝ်းၵေႃႈ သီၶဵဝ်ႈၼႄၵမ်းလဵဝ် လႆႈငိုၼ်းပဵၼ်သႅၼ်ၶႃႈၼႃႇ။ ၼၼ်ႉ ၵုသူဝ်ႇပိူၼ်ႈလီ ဢၼ်ပိူၼ်ႈလႆႈႁဵတ်းမႃးဝႆႉဢႃႉ။ ပေႃးဝႃႈ ၵုသူဝ်ႇဢမ်ႇလီၼႆ ပိူဝ်ႈလိူဝ်ၽၢၼ် သမ်ႉႁၢင်ႈၸႃႉၼၼ်ႉၶႃႈၼႃႇ။ ပိူဝ်ႈလိူဝ်ၽၢၼ် သမ်ႉႁၢင်ႈၸႃႉ ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ဢမ်ႇမီးၽႂ်ၶႂ်ႈတၵ်ႉ ဢမ်ႇမီးၽႂ်ၶႂ်ႈလၢတ်ႈတေႃႇ ယဝ်ႉၵေႃႈ ၸၢင်ႈမေႃၸႂ်လဵၵ်ႉၼၼ်ႉၶႃႈၼႃႇ။ ဢေႃႈ ၵူၼ်းၽၢၼ်ၸိူင်ႉႁဝ်းၼႆႉ ၵူၼ်းၽၢၼ်မီးပီႈၼွင်ႉ ဢၼ်ၸၢႆးသၢႆမၢဝ်းဝၢင်း မႅၼ်ႈမႃးမႅၼ်ႈၼႃႇၼႆ ဢဝ်မႃးၸႂ်လဵၵ်ႉၼၼ်ႉၶႃႈၼႃႇ။ ဢၼ်ၼႆႉ ဢၼ်ႁဝ်းၽၢၼ်ၼႆႉ ႁဝ်းႁၢင်ႈၸႃႉၼႆႉ ၽႂ်ႁဵတ်းပၼ်ႁဝ်းၼႆ ၽႂ်ၵေႃႈဢမ်ႇႁဵတ်းပၼ်ႁဝ်း။ ႁဝ်းႁဵတ်းဢဝ်ႁင်းၵူၺ်းၼၼ်ႉၶႃႈၼႃႇ။ ၵႂၢမ်းမၢၼ်ႈဝႃႈ ပတူႇမပိဝ်ႉ မိမိမူႉၼႆ ၽႂ်ဢမ်ႇႁဵတ်းပၼ်ႁဝ်း ႁဝ်းႁဵတ်းဢဝ်ႁင်းၵူၺ်းၼႆၶႃႈဝႃႈ။ မိူဝ်ႈၸၢတ်ႈၵွၼ်ႇဝၼ်းလင်ၼႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလူႇဢမ်ႇတၢၼ်းမႃး ၸၢတ်ႈၼႆႉ ႁဝ်းၶႃႈၸင်ႇၶႂ်ႈတူၵ်းၽၢၼ်ၶၢၼ်ၸႂ်ၶႃႈၼေႃႈ။ ယဝ်ႉၵေႃႈ ဢၼ်မိူဝ်ႈၸၢတ်ႈၵွၼ်ႇဝၼ်းလင်ၼႆႉ ႁဝ်းဢမ်ႇယိူၼ်ႉတေႃးသႁဝ်းၼႆလႄႈ ၸၢတ်ႈၼႆႉ ႁဝ်းၶႃႈၸင်ႇၵႂႃႇလႆႈမႃးႁၢင်ႈၸႃႉၼႃႇ ပိူဝ်ႈလိူဝ်ၽၢၼ်သမ်ႉႁၢင်ႈၸႃႉ ၽိူဝ်ႇတေၵႂႃႇၵႃႉထူင်ငိုၼ်းသမ်ႉပွင်ႇ ဢဝ်ငိုၼ်းတူၵ်းႁၢႆပႅတ်ႈ ဢၼ်ဝႃႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ် ယွၼ်ႉပိူဝ်ႈၼၼ်လႄႈ ၵူၺ်းၵႃႈ ပေႃးႁဝ်းၶႃႈႁူႉတူဝ်ႁေ ဢဝ်ၶိုၼ်းမႄးၵႄႈၶႆတီႈတူဝ်ႁဝ်းၼႆ သင်ၵေႃႈယဝ်ႉ မၼ်းတူၵ်းလိုၼ်းၶႃႈၼေႃႈ။ ၸၢတ်ႈၵွၼ်ႇႁဝ်းဢမ်ႇႁဵတ်းဝႆႉ ၸၢတ်ႈၼႆႉမၼ်းၸင်ႇၵွႆႈပဵၼ်ၼႆၶႃႈၼေႃႈ။ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈၼႃႈ ၸၢတ်ႈတေမႃးၼႆႉ ၼိုင်ႈၶႅၼ်းတေၼႃႇလိူဝ်ၼႆႉ ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ မိူၼ်ၸိူင်ႉၼင်ႇ ဢၢႆႈတုၵ်ႉၵတႃႇၼၼ်ႉၼႃႇ တုၵ်ႉၵတႃႇ ဢၼ်ပွႆးမႁႃႇတုၵ်ႉ ဢၼ်ပီႈၼွင်ႉတႆးႁဝ်းၶဝ် ၵႆႉႁဵတ်း ၼိုင်ႈပီၼိုင်ႈပွၵ်ႈၼၼ်ႉၶႃႈၼႃႇ။ ပေႃးၶၢဝ်းၼႂ်းဝႃႇ လိူၼ် 10 မူၼ်း ၸိူဝ်းၼႆႉ ပိူၼ်ႈႁဵတ်း ၵႆႉပွႆးမႁႃႇတုၵ်ႉဢႃႉ။ ဢၢႆႈမႁႃႇတုၵ်ႉၼႆႉ မၼ်းၵေႃႈ တုၵ်ႉၶၼႃႇ ၽႃႇၼႃႇၼႆဝႃႇ။ ၵဝ်ၼႆႉတေႁဵတ်း ပိူၼ်ႈဢွၼ်ၵၼ်ႁဵတ်းပွႆးမႁႃႇတုၵ်ႉၼႆႉ ၵဝ်ဢမ်ႇမီးၶဝ်ႈဢမ်ႇမီးငိုၼ်း ၵူၺ်းၵႃႈ ၵဝ်သမ်ႉၶႂ်ႈႁဵတ်းၶွင်ၵဝ်ၼႃႇ။ ၵမ်းၼႆႉ ၵႂႃႇႁႃၵိၼ်ၸၢင်ႈၵိၼ်ငႃႈပိူၼ်ႈႁေ တင်းမေးမၼ်းၵေႃႈ ၵႂႃႇႁႃၵိၼ်ၸၢင်ႈတမ်ၶဝ်ႈဢၼ်ပိူၼ်ႈႁေ လႆႈမႃးၶဝ်ႈဢၼ်ႁေၼႆႉ။ ၵမ်းၼႆႉ ၽူဝ်မၼ်းၵေႃႈ ၵႂႃႇႁႃၽၵ်းၸွမ်းၽင်ႇၼမ်ႉၽင်ႇၼွင်ႁေ လႆႈမႃးႁေၼႆႉ။ ႁဝ်းၶႃႈတႄႉ ဢမ်ႇမီးသင်ၶႃႈ ၽြႃးပဵၼ်ၸဝ်ႈၼႆႉ ၶႃႈႁဝ်းၼႆႉၵေႃႈ ၽႃႇၼႃႇၼႆႉ ၶႃႈၵေႃႈဢမ်ႇမီး ၽၵ်းၼိူဝ်ႉၽၵ်းပႃ တႃႇတေႁဵတ်းလူႇႁဵတ်းလွင်း ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈဝႃႈ ဢမ်ႇပဵၼ်သင်ၼႆ မိူဝ်ႈၸၢတ်ႈၵွၼ်ႇ ယွၼ်ႉပိူဝ်ႈဝႃႈ မႆႈၸၢႆးၼႆႉ ဢမ်ႇမီးတႃႇၼၵုသူဝ်ႇၼႆလႄႈ ၸၢတ်ႈၼႆႉ ၸင်ႇလႆႈမႃးတုၵ်ႉၶၽၢၼ်ၶၢၼ်ၸႂ်။ ၸၢတ်ႈၼႆႉၼႆၵေႃႈ ပွင်ႇၸႂ်ထမ်းတြႃးႁေ လႆႈႁဵတ်းၵၢၼ်လီၵုသူဝ်ႇၼႆၵေႃႈ တေလႆႈမီး မၢၵ်ႈမီးလီပဵၼ် ၵတ်းယဵၼ်သၢမ်းသႃႇယဝ်ႉၼႆ မၼ်းၸၢႆးၵေႃႈ လူႇမႁႃႇတုၵ်ႉၼၼ်ႉၶႃႈၼႃႇ။ မၼ်းၵေႃႈ ၽိူဝ်ႇဝႃႈမၼ်းႁဵတ်းပွႆးမႁႃႇတုၵ်ႉယဝ်ႉၼႆၵေႃႈ မၼ်းၸၢႆးၵေႃႈ လႆႈပဵၼ်သထေးၵႂႃႇ မၢၵ်ႈမီးလီပဵၼ် ၵွပ်ႈပိူဝ်ႈဝႃႈ တိတ်ႉထထမ်ႇမဝေႇတၼိယၵၢမ်ႇၼႆ မၼ်းပၼ်မႃး သိုဝ်ႈၼႃႈတၼ်းတႃၵမ်းလဵဝ်ၼၼ်ႉၶႃႈၼႃႇ။ ႁဵတ်းသင်လႄႈ မၼ်းလႆႈပဵၼ်သထေးၵႂႃႇလႃႇၼႆ ယွၼ်ႉပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ၶဝ်ႈၼိရေႃးထသမႃႇပတ်ႉမႃး ၶဝ်ႈတင်း 7 ဝၼ်း 7 ၶိုၼ်းႁေ ၼႂ်းၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ မၼ်းၸူၵ်းလႆႈၽြႃးပဵၼ်ၸဝ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈ မိူဝ်းၸွမ်းမၼ်းႁေ မိူဝ်းသုင်းသွမ်းတီႈႁိူၼ်းမၼ်းႁေၼႆၵေႃႈ ႁဵတ်းႁႂ်ႈမၼ်းၸၢႆးၼႆႉ မၢၵ်ႈမီးၵႂႃႇတၼ်းတႃႁၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မီးသတ်း ၵူၼ်းၽၢၼ်ၶႃသွင်ၵေႃႉၽူဝ်မေး ပုင်ႇၼႃႉၼႃႇ ၸၢႆးပုင်ႇၼႃႉၶဝ် ပုင်ႇၼႃႉဝတ်ႉထၼႃႉ သွင်ၵေႃႉၽူဝ်မေးၼႆႉ ပဵၼ်ၵူၼ်းႁဵတ်းႁႆႈႁဵတ်းၼႃး သွင်ၵေႃႉၽူဝ်မေးၶႃႈၼႃႇ။ ယဝ်ႉၵေႃႈ ၽူဝ်မၼ်းၼႆႉ လုၵ်ႉၵႂႃႇတဵမ်ၸဝ်ႉ ၵႂႃႇထႆၼႃးၶႃႈၼေႃႈ။ ၵမ်းၼႆႉ မေးမၼ်းသမ်ႉယူႇတီႈႁိူၼ်းႁေ လုၵ်ႉမႃးႁဵတ်းၶဝ်ႈႁဵတ်းၽၵ်း ပေႃးလႃႈမၼ်းၼေႃႈ တေဢဝ်ၶဝ်ႈၽၵ်းၵႂႃႇပၼ်ၽူဝ်မၼ်းၼႆ။ ၽိူဝ်ႇဝႃႈၵႂႃႇၽႅဝ်ၼႂ်းၼႃးၼႆႉ ၸဝ်ႈသႃႇရိပုတ်ႉတရႃႇၼႆႉ လတ်းၽၢၼ်ႇၼႃးမၼ်းမႃး။ ၵမ်းၼႆႉ မၼ်းႁၼ်ယဝ်ႉၼႆၵေႃႈ မၼ်းၸဝ်ႈႁၼ်ယဝ်ႉ မၼ်းၸၢႆးႁၼ်ယဝ်ႉၼႆၵေႃႈ ပဵၼ်ဢၼ်ၸႂ်ၼပ်ႉယမ် ပီႇတိ ၼႅတ်ႈသၢၵ်ႈႁူမ်ၸူမ်းၼႃႇၼႆ ၵႂႃႇတၵ်းဢဝ်ၼမ်ႉသႂ်ႇၵွၵ်း ၼႂ်းၼႃးသႂ်သႂ်ႁေ တင်းမႆႉသီၶဵဝ်ႁေ မႃးလူႇတၢၼ်းမၼ်းၸဝ်ႈ။ ၽိူဝ်ႇဝႃႈမႃးလူႇတၢၼ်းယဝ်ႉၼႆၵေႃႈ မၼ်းၵေႃႈသႃႇထုဢဝ်ႁေ ၸူမ်းၼႃႇၼႆဝႃႈၼႆၼၼ်ႉၶႃႈၼႃႇ။ ၵမ်းၼႆႉ မေးမၼ်းၵေႃႈ ဢဝ်ၶဝ်ႈသွမ်းၽၵ်းပၢၼ်းမႃး တႃႇၽူဝ်မၼ်းၶႃႈၼေႃႈ။ ၶဝ်ႈၽၵ်းၼႆႉၶႃႈၼႃႇ တႃႇတေမႃးလဵင်ႉၽူဝ်မၼ်းၼႂ်းၼႃး ႁမ်ႉၺႃးၺႃးၸဝ်ႈသႃႇရိပုတ်ႉတရႃႇ ပႆမႃးၸွမ်းတၢင်းႁေ မၼ်းၸဝ်ႈၵေႃႈ ဢဝ်လွင်းသွမ်းပႅတ်ႈႁေမူတ်းၶႃႈၼေႃႈ။ ႁမ်ႉၶိုၼ်းပွၵ်ႈမိူဝ်းၶႃႈၼႃႇ။ ပွၵ်ႈမိူဝ်းႁေၵေႃႈ မိူဝ်းၶဝ်ႈၽၵ်းထႅင်ႈ ၽိူဝ်ႇမိူဝ်းႁေမႃးၶိုၼ်းၼႆႉ မၼ်းလႃႈၶႃႈၼႃႇၼေႃႈ 9 မူင်း 10 မူင်းဢႃႉ။ ၵမ်းမႃးႁဵတ်းၼၼ်ႁေၵေႃႈ သူယႃႇပေၸႂ်လမ်ႁဝ်းၼႆဝႃႈ ႁဝ်းမႃးၸွမ်းတၢင်းမိူဝ်ႈၵႆႈ ႁဝ်းမႃးၺႃးၸဝ်ႈရႁၢၼ်းၼႆဝႃႈ မႃးတုင်းသွမ်း ၶဝ်ႈၽၵ်းၼႆၵေႃႈ ႁဝ်းႁဵတ်းမႃးတႃႇသူၵေႃႉလဵဝ်ၵူၺ်း။ ၵူၺ်းၼႃႇ ႁဝ်းၵေႃႈ ယွၼ်ႉပိူဝ်ႈဝႃႈ ဢမ်ႇလႆႈလူႇလႆႈတၢၼ်းမႃးလႄႈ ၸၢတ်ႈၼႆႉ ႁဝ်းၸင်ႇလႆႈမႃးတုၵ်ႉၶၽၢၼ်ၶၢၼ်ၸႂ်ၸိူင်ႉၼႆၼႆဝႃႈ။ ၸၢတ်ႈၼႆႉမႃးၼႆ ႁဝ်းၵေႃႈ ယူႇၸၢင်ႈမီးတၢင်းလူႇတၢင်းတၢၼ်းၼႆ ၸၢတ်ႈၼႃႈယူႇ ႁဝ်းၸၢင်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼႆ။ ႁဝ်းၵေႃႈ ဢမ်ႇၸႂ်လမ်သူၼႆဝႃႈ ၽူဝ်မၼ်းဝႃႈၶႃႈၼေႃႈ။ မိူဝ်ႈၵၢင်ၼႂ်ၼၼ်ႉၼႆ ႁဝ်းၵေႃႈႁၼ်ယဝ်ႉ ၸဝ်ႈရႁၢၼ်းပႃးၼၼ်ႉၼႃႇ ႁဝ်းၵေႃႈလႆႈလူႇတင်းၼမ်ႉသုၵ်ႈၼႃႈလႄႈ တင်းမႆႉသီၶဵဝ်ၼႆဝႃႈၼႃႇ။ ပေႃးၼၼ်ၵေႃႈ လီယဝ်ႉဝႃႈၼႆ ၶႃသွင်ၵေႃႉၽူဝ်မေးၵေႃႈ ဢွၼ်ၵၼ်မႃးၵိၼ်ၶဝ်ႈၵၼ် တႂ်ႈႁူမ်ႈမႆႉၶႃႈၼေႃႈ။ ၽိူဝ်ႇဝႃႈၵိၼ်ၶဝ်ႈယဝ်ႉၼႆၵေႃႈ ၶႃသွင်ၵေႃႉၽူဝ်မေးၵေႃႈ ႁိုဝ်ၼႃႇၶႃႈၼေႃႈ။ ၽူဝ်မၼ်းၵေႃႈ ထႆၼႃးႁိုဝ်ၼႃႇ ၼွၼ်းလပ်းၵႂႃႇတႂ်ႈႁူမ်ႈမႆႉ။ ၽိူဝ်ႇဝႃႈၼွၼ်းႁႂ်ႈတိုၼ်ႇမႃးၼႆ ၽၢၼ်ထႆၶႃၽူဝ်မေးၼၼ်ႉ ဢဝ်ယဵၼ်းပဵၼ်ၽၢၼ်ၶမ်းမူတ်းၼႆၶႃႈဝႃႈၼႃႇ။ မၼ်းပုၵ်းမေးဝႃႈ ၼၢႆးၼႆႉ ၼၢႆးၼႆႉ လုၵ်ႉမႃးတူၺ်းလူး ၽၢၼ်ထႆၼႂ်းၼႃးၼႆႉ ယဵၼ်းပဵၼ်ၽၢၼ်ၶမ်းၵႂႃႇပႅတ်ႈႁေမူတ်းယဝ်ႉၼႆဝႃႈ။ ၸွင်ႇၸႂ်ႈတႄႉႁႃႉၼၢႆးၼႆ ၽိူဝ်ႇၶႃသွင်ၵေႃႉၽူဝ်မေးၵႂႃႇတူၺ်း ၵႂႃႇယိပ်းတူၺ်းၵေႃႈ ႁမ်ႉယဵၼ်းပဵၼ်ၵွၼ်ႈၶမ်းပႅတ်ႈႁေမူတ်းဝႃႈ ၽၢၼ်ထႆၶႃၼႂ်းၼႃးၼၼ်ႉၼႃႇ။ ၵမ်းၼႆႉ ၶႃၽူဝ်မေးၵေႃႈဝႃႈ ပေႃးႁဝ်းတေဢဝ်မိူဝ်းဝႆႉတီႈႁေႃတီႈႁိူၼ်းႁဝ်းၼႆ ႁဝ်းၵူဝ်ၸူၼ်မႃးလၵ်ႉမႃးၵဝ်းႁဝ်းၼႆဝႃႈ ႁဝ်းတေမိူဝ်းတိူင်ႇလၢတ်ႈၼႄၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ် ႁႂ်ႈၶုၼ်ႁေႃၶမ်းၶဝ်မႃးဢဝ်မိူဝ်းဝႆႉၼႂ်းႁေႃၼႂ်းဝၢင်းၼႆဝႃႈၼႃႇ။ ၵမ်းၼႆႉ ၶဝ်ၽူဝ်မေးၵေႃႈ မိူဝ်းပွင်ႇၶၢဝ်ႇတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း တီႈၼႃးၶႃႈၼႆႉ ယဵၼ်းပဵၼ်ၽၢၼ်ၶမ်းၵႂႃႇႁေမူတ်းယဝ်ႉ ၽၢၼ်ထႆၶႃႈၼႆႉ ၸဝ်ႈႁဝ်းၶႅၼ်းတေႃႈၵႂႃႇတေႃႉဢဝ်မႃးသေၵမ်းၼႆဝႃႈ။ ဢၼ်ၼၼ်ႉမၼ်းပဵၼ်ၶွင်မႂ်းၸၢႆးၼႆဝႃႈ။ ႁႂ်ႈႁဝ်းတေၸတ်းဢမၢတ်ႈၽွင်းမိူင်းၶဝ် ၵူၼ်းဝၢၼ်ႈၶဝ် ႁႂ်ႈဢဝ်မႃးပၼ်တီႈႁိူၼ်းမႂ်းၸၢႆးၼႆဝႃႈ။ ၵမ်းၼႆႉ ဢၼ်ၼႆႉ ၽိူဝ်ႇဝႃႈၶဝ်ဢဝ်ၶိုၼ်ႈလေႃႉၼႆၵေႃႈ ၵမ်းၼႆႉ ဢၼ်တီႈဢမၢတ်ႈၽွင်းမိူင်းၶဝ် မႃးဢဝ်လူင်းလေႃႉတီႈႁိူၼ်းမၼ်းၸၢႆးၼႆဝႃႈ ဢၼ်ၼႆႉပဵၼ်ၶွင်ၸဝ်ႈၶုၼ်ႁေႃၶမ်း ဢၼ်ၼႆႉပဵၼ်ၸဝ်ႈ ၶွင်ၸဝ်ႈၶုၼ်ႁေႃၶမ်းႁႂ်ႈၼႆၵေႃႈ ႁိုဝ် ၽၢၼ်ၶမ်း ဢဝ်ယဵၼ်းပဵၼ်ၽၢၼ်ထႆၶိုၼ်းၶႃႈဝႃႈၼႃႇ ပဵၼ်ဢဝ်ယဵၼ်းပဵၼ်လိၼ်ပႅတ်ႈႁႄ။ ၵမ်းၼႆႉ ၸဝ်ႈဢမၢတ်ႈၶဝ် မိူဝ်းတိူင်ႇလၢတ်ႈၶုၼ်ႁေႃၶမ်းဝႃႈ ၽၢၼ်ထႆၶမ်း မိူဝ်ႈၵႆႈယဵၼ်းပဵၼ်ၽၢၼ်ထႆၶႃႈ ၸဝ်ႈႁဝ်း မိူဝ်ႈသူဢဝ်လူင်းၼၼ်ႉ သူဝႃႈႁိုဝ် ဢၼ်ၼႆႉပဵၼ်ၶွင်ၸဝ်ႈၶုၼ်ႁေႃၶမ်း မၼ်းၸႂ်ႈၶွင်ၵဝ် မၼ်းပဵၼ်ၶွင်ၸၢႆးပုင်ႇၼႃႉၶႃၽူဝ်မေးၼႆ ၵႂႃႇလၢတ်ႈဝႃႈ ႁႂ်ႈပဵၼ်ၶွင်ၸၢႆးပုင်ႇၼႃႉၶႃၼႆ ၽိူဝ်ႇၶဝ်ဝႃႈ ၼႆႉပဵၼ်ၶွင်ၸၢႆးပုင်ႇၼႃႉၶဝ်ၼႆ ၽၢၼ်လိၼ်ၼႆႉ ယဵၼ်းပဵၼ်ၽၢၼ်ၶမ်းၵႂႃႇၶိုၼ်းၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းၵေႃႈ တတ်းမႅင်ႇလွၵ်းတီႈလိၼ်ၶႃႈ တႃႇတေႁဵတ်းႁိူၼ်းႁဵတ်းယေး တီႈလိၼ်ပဝ်ႇ တီႈလိၼ်ႁၢမ်း ဢၼ်တီႈဢမ်ႇမီးၵူၼ်းယူႇၼၼ်ႉၶႃႈၼႃႇ။ ၽိူဝ်ႇဝႃႈမႃးၶုတ်းတီႈတီႈထၢင်ႇထၢင်ႇၼၼ်ႉ ပၢႆၵႂႃႇၶုတ်းၺႃးမေႃႈၶမ်းထႅင်ႈၶႃႈဝႃႈၼႆၼႃႇ။ မီးပဵၼ် 80 ၵုၵ်ႉတေႇၶႃႈဝႃႈ မေႃႈၶမ်းၼၼ်ႉၶႃႈၼႃႇ။ ယဝ်ႉၵေႃႈ သမ်ႉလႆႈမႃးထႅင်ႈတီႈၼႂ်းၼႃးၼၼ်ႉ ၽၢၼ်ၶမ်းၼၼ်ႉ တင်းၼမ်တင်းလၢႆႁႃႉၼႆ။ ၶႃသွင်ၵေႃႉၽူဝ်မေးၼႆႉၵေႃႈ ပဵၼ်သထေးၵူၼ်းမၢၵ်ႈၵူၼ်းမီး ၵႂႃႇတေႃႇၸူဝ်ႈဢသၢၵ်ႈၼၼ်ႉၶႃႈၼႃႇ။ ၸၢႆးပုင်ႇၼႃးဝတ်ႉထၼၼႆႉ ဢၼ်တီႈ ၼႂ်းၵၢၼ်ပၼ်ၽွၼ်း ၸဝ်ႈမုရိင်ႇတႃႉၼၼ်ႉၵေႃႈ မီးပႃးၶႃႈၼႃႇ။ ႁႂ်ႈတၵႃႇႁဝ်းၶဝ် ႁႂ်ႈပဵၼ်သထေးၸေႃး ႁႂ်ႈမိူၼ်ၸိူင်ႉၼင်ႇ သထေးၸေႃးတိၵ ၸေႃးတိလ မိၼ်ႇတၵ ၵႃႇၵ ပုင်ႇၼ သထေးလူင်ႁႃႈပိူင်ႁႃႈပႃး ဢၼ်ဝႃႈၼၼ်ႉ ၼႂ်းသထေးႁႃႈပႃးၼၼ်ႉ ၶဝ်လူၺ်းၼႃႇၶႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ၽႂ်ဢမ်ႇလူၺ်းတၢၼ်ႇၶဝ်လႆႈၼႆၶႃႈဝႃႈ သထေးမိူဝ်ႈပၢၼ်ၼၼ်ႉၶႃႈၼႃႇ။ ဢၼ်ၼႆႉၼႆႉ ယွၼ်ႉပိူဝ်ႈဝႃႈ ၶဝ်လႆႈလူႇလႆႈတၢၼ်း ၶဝ်ႈတီႈၸဝ်ႈသႃႇရိပုတ်ႉတရႃႇ တိုၵ်ႉႁႃဢွၵ်ႇၼိရေႃးထသမႃႇပတ်ႉ ႁႂ်ႈၶိုၼ်ႈမႃးၼၼ်ႉၶႃႈၼႃႇ။ ပိူၼ်ႈႁွင်ႉဝႃႈ ၵၢမ်ႇမဵဝ်းၼႆႉၼႆႉ ပိူၼ်ႈႁွင်ႉဝႃႈ တိတ်ႉထထမ်ႇမဝေႇတၼိယၵၢမ်ႇ ၼႆၶႃႈဝႃႈၼႃႇ။ ဢၼ်ႁဝ်းလႆႈႁဵတ်းၸၢတ်ႈၼႆႉ ဢမ်ႇႁၼ်ဢၵျူဝ်း သိုဝ်ႈၼႃႈတၼ်းတႃ ၸၢတ်ႈၼႆႉၼႆႉ ပဵၼ်ၵၢမ်ႇဢီႈသင်ဢႃႇၼႆ ပိူၼ်ႈႁွင်ႉဝႃႈ ၵၢမ်ႇဢီႈသင်ၶႃႈၵေႃႈ ဢပရႃႇပရိယဝေႇတၼိယၵၢမ်ႇ ၼႆၶႃႈဝႃႈ။ ဢပရႃႇပရိယဝေႇတၼိယၵၢမ်ႇ ႁဝ်းၶႃႈလႆႈလူႇလႆႈတၢၼ်းဝႆႉ မိူဝ်ႈၸၢတ်ႈၼႆႉယဝ်ႉ။ ၵူၺ်းၵႃႈ ၸၢတ်ႈၼႆႉၼႆႉ မၼ်းပႆႇပၼ်ဢၵျူဝ်း၊ ၵူၺ်းၵႃႈ ၸၢတ်ႈၼႃႈပၢၼ်လိုၼ်းမႃးၼႆႉ ႁဝ်းၶႃႈတေလႆႈၵႂႃႇႁပ်ႉၶၢမ်ႇဢၵျူဝ်းမၼ်းၼၼ်ႉၶႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ဢပရႃႇပရိယဝေႇတၼိယၵၢမ်ႇ ၼႆၶႃႈၼႃႇ။ ပရမ်ႇပရဝေႇတၼိယၵၢမ်ႇ ဢၼ်ဝႃႈၼၼ်ႉႁမ်ႉ ၵၢမ်ႇဢၼ်ႁဝ်းၶႃႈလႆႈႁဵတ်းဝႆႉ မိူဝ်ႈၸၢတ်ႈၵွၼ်ႇဝၼ်းလင် ပူၼ်ႉမႃးၶႃႈၼေႃႈ။ ဢၼ်ႁဝ်းၸၢတ်ႈၵွၼ်ႇဝၼ်းလင် လႆႈႁဵတ်းပူၼ်ႉမႃးၼႆႉ ႁဝ်းလႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း သၢင်ႇၵၢၼ်း ပရိၵ်ႉၶရႃႇ ၵူႈၸိူဝ်ႉၵူႈပိူင် ၸၢတ်ႈၼၼ်ႉၼႆႉ ႁဝ်းဢမ်ႇမၢၵ်ႈမီးလီပဵၼ်၊ ၵူၺ်းၵႃႈ ႁဝ်းၵိူတ်ႇမႃးပဵၼ်ၵူၼ်းၸၢတ်ႈၼႆႉၼႆႉ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၼၼ်ႉ ပိူၼ်ႈႁွင်ႉဝႃႈ ပရမ်ႇပရဝေႇတၼိယၵၢမ်ႇၼႆႉ ၸၢတ်ႈၵွၼ်ႇဝၼ်းလင် ႁဝ်းလႆႈႁဵတ်းမႃး ၵၢၼ်လီၵုသူဝ်ႇၼၼ်ႉၶႃႈၼႃႇ။ ၵၢမ်ႇသီႇပႃး ဢႁေႃးတိၵၢမ်ႇ ဢၼ်ဝႃႈၼၼ်ႉႁမ်ႉ ၵၢမ်ႇဢၼ်ဢမ်ႇပၼ်ဢၵျူဝ်းၼႆႉၵေႃႈ မၼ်းမီးၼၼ်ႉၶႃႈၼႃႇ။ ၵၢမ်ႇမၢင်ၸိူဝ်ႉမၢင်မဵဝ်းၼႆႉ ႁဝ်းႁဵတ်းမႅၼ်ႈယဝ်ႉ ၵၢမ်ႇလဵၵ်ႉလဵၵ်ႉၼွႆႉၼွႆႉ ၵူၺ်းၵႃႈဝႃႈ မၼ်းသမ်ႉပၼ်ပဵၼ်ဢပျၢတ်ႈၸိူဝ်းၼႆႉ မိူၼ်ၸိူင်ႉၼင်ႇ ႁဝ်းၵႂႃႇၸွမ်းတႃႈၸွမ်းတၢင်း ၵႂႃႇယဵပ်ႇၺႃးမူတ်ႉၺႃးမႅင်း ၵူၺ်းၼႃႇ ႁဝ်းဢမ်ႇလႆႈတင်ႈၸႂ် မၼ်းလႆႈတၢႆၵႂႃႇၸိူဝ်းၼႆႉ ယဵၼ်းပဵၼ်ဢႁေႃးတိၵၢမ်ႇၵႂႃႇၼၼ်ႉၶႃႈၼႃႇ။ ပိူၼ်ႈဝႃႈ ဢႁေႃးသိ ဢႁေႃးသိၼႆႉ ၵႂၢမ်းထႆးပိူၼ်ႈဝႃႈ ဝၢင်းၶႂၢင်းပၼ်ၼႃႇ။ ၵၢမ်ႇတီႈဝႃႈ ဝၢင်းၶႂၢင်းပၼ် မိူၼ်ၸိူင်ႉၼင်ႇ ပိူၼ်ႈမႃးၽိတ်းမႅၼ်ႈႁဝ်းယဝ်ႉ ပိူၼ်ႈမႃးတွႆႇႁူဝ်ႁဝ်းၼႆႉ ယဵပ်ႇၺႃးတိၼ်ႁဝ်းၼႆႉ မႃးပၢပ်ႇႁဝ်းၼႆႉၼႆႉ ၶႃႈယွမ်းၼွမ်းၶႃႈ ၶႃႈၶေႃထူတ်ႉၼႆႉ ပေႃးပိူၼ်ႈမႃးယွမ်းၼွမ်းတီႈႁဝ်းၼႆႉ ႁဝ်းဝႃႈ ဢိူဝ်ႈ ဢမ်ႇပဵၼ်သင်ၼႆႉ ႁဝ်းဢမ်ႇပၼ်ပဵၼ်ဝူတ်ႈပဵၼ်ၵၢမ်ႇႁင်ၼႆၵေႃႈ မၼ်းၵေႃႈဢမ်ႇပဵၼ်ၵၢမ်ႇၶိုၼ်ႈမႃး ၵေႃႈဢဝ်ယဵၼ်းပဵၼ်ဢႁေႃးသိၵၢမ်ႇၵႂႃႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းလႆႈၵႂႃႇၽိတ်းမႅၼ်ႈ ၽြႃး တြႃး သင်ႇၶႃႇႁေ ႁဝ်းၶိုၼ်းၵႂႃႇပူႇၸေႃႇၵၼ်ႇတေႃးၼႆ ႁႂ်ႈပိူၼ်ႈဝၢင်းၶႂၢင်းပၼ်ႁဝ်းႁေ ဢမ်ႇယဵၼ်းပဵၼ်ဝူတ်ႈပဵၼ်ၵၢမ်ႇၼၼ်ႉၵေႃႈ မၼ်းၵေႃႈပဵၼ်ဢႁေႃးသိၵၢမ်ႇၵႂႃႇ။ သင်ၸိူဝ်ႉဝႃႈ ႁဝ်းဢမ်ႇၵႂႃႇၶေႃထူတ်ႉပိူၼ်ႈၼႆၵေႃႈ ၸၢတ်ႈၼႃႈပၢၼ်လိုၼ်းမႃး ၵၢမ်ႇဢၼ်ၼၼ်ႉ တေမႃးပၼ်ဢၵျူဝ်း ႁဵတ်းႁႂ်ႈႁဝ်းၶႃႈလႆႈတုၵ်ႉၶ ဢၼ်ၼၼ်ႉၶႃႈၼႃႇ။ တိတ်ႉထထမ်ႇမဝေႇတၼိယၵၢမ်ႇၼႆၵေႃႈ ၵၢမ်ႇဢၼ်တီႈဝႃႈ ႁၼ်ဢၵျူဝ်းသိုဝ်ႈၼႃႈတၼ်းတႃ မိူဝ်ႈလဵဝ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈလႆႈလူႇလႆႈတၢၼ်း တီႈၸဝ်ႈရႁၢၼ်းတႃႇၶဝ် ဢွၵ်ႇၼိရေႃးထသမႃႇပတ်ႉမႃး ၼႆၵေႃႈ လူႇတၢၼ်း ၼႆၼႆႉၵေႃႈ လႆႈႁၼ်ဢၵျူဝ်းၼၼ်ႉၼႆႉ ၵမ်းလဵဝ် မၢၵ်ႈမီးလီပဵၼ်ၵမ်းလဵဝ်ၼႆ ဝႃႈၸိူင်ႉၼင်ႇ ပုင်ႇၼဝတ်ႉထၼ ၶႃၽူဝ်မေးၼၼ်ႉ ၼၼ်ႉပိူၼ်ႈႁွင်ႉဝႃႈ တိတ်ႉထထမ်ႇမဝေႇတၼိယၵၢမ်ႇ ၵၢမ်ႇဢၼ်လီၶႃႈၼႃႇ။ ၵၢမ်ႇဢၼ်ဢမ်ႇလီၵေႃႈမီးၶႃႈ။ တိတ်ႉထထမ်ႇမဝေႇတၼိယၵၢမ်ႇၼႆႉ ႁိုဝ်လႃႇၼႆ ၵႂႃႇၽၼ်းပိူၼ်ႈတၢႆပပ်ႉၶႃႈၼႃႇ။ ၵူၺ်းၼႃႇ ပိူၼ်ႈၵေႃႈၸၢင်ႈမႃးဢဝ်ႁဝ်းတၢႆၶိုၼ်းၵမ်းလဵဝ်ပပ်ႉၼႆ မိူၼ်ၵၼ်ၵေႃႈမီးၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းမီးၵွင်ႈပွတ်းၶႃႈၼေႃႈ။ ဢၢႆႈၵေႃႉၼႆႉ မၼ်းထုၵ်ႇတႃၵဝ်ယဝ်ႉၼႆ ၵဝ်တေႁၢမ်ႈမၼ်းတၢႆယဝ်ႉၼႆ ၵဝ်ဢဝ်ၵွင်ႈယိုဝ်းပိူၼ်ႈတၢႆ ပၢမ်ႉ ပၢမ်ႉ ပၢမ်ႉၼႆ ႁိူဝ်ႉ ယၢတ်ႈပီႈၼွင်ႉဢၢႆႈၵေႃႉၼႆႉႁၼ်ၼေႃႈ ႁိူဝ်ႉ ဢၢႆႈၼႆႉမႃးႁဵတ်းယၢတ်ႈပီႈၼွင်ႉၵဝ် မၼ်းၵေႃႈသမ်ႉၶိုၼ်းဢဝ်ၵွင်ႈမႃးတၢပ်ႇပၼ်ႁဝ်းတၢႆၵမ်းလဵဝ်ဢႃႈ။ ၼႆႉၵေႃႈ ပိူၼ်ႈႁွင်ႉဝႃႈ တိတ်ႉထထမ်ႇမဝေႇတၼိယၵၢမ်ႇ ႁၼ်ၽွၼ်းမၼ်း သိုဝ်ႈၼႃႈတၼ်းတႃၵမ်းလဵဝ်။ ဢမ်ႇၼၼ်ၵေႃႈ ႁဝ်းၵႂႃႇႁဵတ်းပိူၼ်ႈၸဵပ်းပိူၼ်ႈသႅပ်ႇယဝ်ႉၶႃႈၼေႃႈ။ ၵႂႃႇပေႃႉပိူၼ်ႈ ၶႃႁၵ်းၶႅၼ်ႁၵ်းၵႂႃႇ ၸိူင်ႉၼႆ မိူၼ်ၸိူင်ႉလွၼ်ႉဝႆးရုၼ်ႈတႆးႁဝ်း ၸိူင်ႉၼႆၶႃႈၼႃႇ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ၸွမ်းၺွပ်း ၸွမ်းလမ်း ၸွမ်းတီႉလႄႈ ၼႆႉမႃးပၼ်ဢပျၢတ်ႈတၢင်းၽိတ်း တူၵ်းၶွၵ်ႈၼႄႇ ပဵၼ်ၺႃးတၢမ်ႇ ၸိူင်ႉၼၼ်ၸိူင်ႉၼႆၼႄႇ ၼႆ ၼႆႉပိူၼ်ႈႁွင်ႉဝႃႈ တိတ်ႉထထမ်ႇမဝေႇတၼိယၵၢမ်ႇ မိူၼ်ၵၼ်။ ႁၼ်ဢၵျူဝ်းတၼ်းတႃ သိုဝ်ႈၼႃႈတၼ်းတႃၵမ်းလဵဝ်။ မိူၼ်ၸိူင်ႉၼင်ႇ ၸဝ်ႈတေႇဝတၢတ်ႈ ၽိတ်းမႅၼ်ႈၽြႃးပဵၼ်ၸဝ်ႈ ဢဝ်မၢၵ်ႇႁိၼ်လူင် ၵိင်ႈလူင်းသႂ်ႇၽြႃးပဵၼ်ၸဝ်ႈ ႁဵတ်းႁႂ်ႈႁူဝ်မႄႈတိၼ်ၽြႃးပဵၼ်ၸဝ်ႈ ၸမ်ႉလိူတ်ႈ ၸိူဝ်းၼႆႉၶႃႈၼႃႇ။ ပွႆႇၸၢင်ႉၼႃႇလႃႇၵီႇရိ မႃးတႅင်းၽြႃးပဵၼ်ၸဝ်ႈ ၸိူဝ်းၼႆႉ ယဝ်ႉၵေႃႈ ယႃႉၵိူင်းသင်ႇၶႃႇတႅၵ်ႇၵၼ် ပဵၼ်သွင်ၵိူင်းၵႂႃႇၼႃႇ ၸဝ်ႈတေႇဝတၢတ်ႈၼႆႉ။ ၼႆႉၵေႃႈပဵၼ် တိတ်ႉထထမ်ႇမဝေႇတယၵၢမ်ႇမိူၼ်ၵၼ်။ ႁၼ်ဢၵျူဝ်းသိၼႃႈတၼ်းတႃၵမ်းလဵဝ် လိၼ်မႃးဢိုၼ်မၼ်းၸဝ်ႈ ႁႂ်ႈတူၵ်းလူင်းမိူင်းငရၢႆးဢဝီႇၸိ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ ၼႆႉၵေႃႈ တိတ်ႉထထမ်ႇမဝေႇတယၵၢမ်ႇ ၵၢမ်ႇဢၼ်လႆႈႁဵတ်းဝႆႉ ၸၢတ်ႈၼႆႉၵမ်းလဵဝ်လႄႈ မႃးပၼ်ႁၼ်ဢၵျူဝ်းသိၼႃႈတၼ်းတႃၸၢတ်ႈၼႆႉၼၼ်ႉၼႃႇ။ ပရမ်ႇပရဝေႇတၼိယၵၢမ်ႇ ၽၢႆႇဢၼ်ႁၢႆႉၵေႃႈ မိူဝ်ႈၸၢတ်ႈၵွၼ်ႇဝၼ်းလင် ႁဝ်းယၢမ်ႈၶႃႈသတ်း တတ်းၸီးဝိတ်ႉ ၼိၵ်ႉၸၵ်ႉ ငႅၼ်းသႄးသတ်းဝႃႈၼႆ ႁဝ်းၵိူတ်ႇမႃးၸၢတ်ႈပၢၼ်ၼႆႉ ယဝ်ႉၵေႃႈ ႁဵတ်းႁႂ်ႈႁဝ်းၶႃႈပဵၼ်ၵူၼ်းမီးယေႃးၵႃႇၼမ် ယေႃးၵႃႇဢမ်ႇလူင်းတူဝ် ႁႂ်ႈပွၵ်ႈ ၼႆၵမ်းဝႃႈပဵၼ်ပဝ်ႇဝၢၼ်ၵႂၢမ်းလၼ်ႇ လိူတ်ႈၶိုၼ်ႈတူၺ်းတူဝ် တႄႇဝႃႈႁဝ်းဢမ်ႇလူၺ်းၵျႃႉၼႆ ယေႃးၵႃႇသထေးၼႆႉမီးၶႃႈၼႃႇ။ ၵူၼ်းသထေးၵူၼ်းလူၺ်းၵမ်ႈၽွင်ႈၼႆႉ လူၺ်းတႄႉလူၺ်းဝႃႈ ၵူၺ်းၵႃႈ ယေႃးၵႃႇၼႆႉ ဢမ်ႇၽၢတ်ႇႁၢင်ႈၽၢတ်ႇတူဝ် တေၵႂႃႇတၢင်းလႂ်ၵေႃႈဢမ်ႇၸၢင်ႈ တေၵိၼ်ဢီႈသင်ၵေႃႈသမ်ႉဢမ်ႇလႆႈ ႁဵတ်းၼႆၵေႃႈမီး။ ၵမ်ႈၽွင်ႈ ပိူဝ်ႈလိူဝ်ၽၢၼ်သမ်ႉႁၢင်ႈၸႃႉ ယေႃးၵႃႇသမ်ႉၼိၵ်ႉၸၢၵ်ႈ ႁဵတ်းၼႆ။ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ႁဵတ်းၵၢၼ်မိူၵ်ႈတုၸရိူၵ်ႈမႃး ပရမ်ႇပရဝေႇတၼိယၵၢမ်ႇ ၽၢႆႇဢၼ်မိူၵ်ႈၼၼ်ႉ ႁဵတ်းဝႆႉ ၸၢတ်ႈၼႆႉမၼ်းၵေႃႈ ၸင်ႇလႆႈတုၵ်ႉၶၽၢၼ်ၶၢၼ်ၸႂ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ ၵၢမ်ႇသီႇပႃး ဢၼ်ဝႃႈၼၼ်ႉၶႃႈၼႃႇ တီႈၽြႃးပဵၼ်ၸဝ်ႈၶဝ်ႁေႃးဝႆႉ။ ဢၼ်တီႈႁဝ်းၶႃႈႁဵတ်းပွႆးသၢင်ႇလွင်းၼႆႉ ႁဝ်းၶႃႈလႆႈမႃးၵိၼ်မႃးလူႇမႃးတၢၼ်းၼႆႉ ႁဵတ်းႁႂ်ႈၸႂ်ထီႇၼဵဝ်ၼႂ်းၸႂ်ႁဝ်းၶႃႈၼၼ်ႉ လူတ်းယွမ်းႁၢႆၵႂႃႇၼၼ်ႉၶႃႈၼႃႇ။ ၵူၺ်းၵႃႈ ႁဵတ်းပွႆးသၢင်ႇလွင်းၼႆႉ ယႃႇပေႁဵတ်းႁႂ်ႈလူၼ်ႉလူၼ်ႉလိူဝ်ႁႅင်းႁဝ်းၶႃႈၼေႃႈ။ ႁဝ်းၶႃႈတူၺ်းၼႂ်းထူင်ၼႂ်းထူင်ႁဝ်း ပေႃးႁဝ်းၶႃႈမီးဢဵၼ်ႁႅင်းပဵင်းပေႃး တႃႇတေႁဵတ်းလႆႈၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈၵေႃႈ ၸွႆႈႁဝ်းၶႃႈႁဵတ်းပဵၼ်ၵႂႃႇလႆႈၼႆၵေႃႈ ႁဵတ်း ဢမ်ႇပဵၼ်သင်။ ပေႃးႁဵတ်းယဝ်ႉ ဝၢႆးလိုၼ်းမႃး ယႃႇပေႁႂ်ႈပဵၼ်လွင်ႈတၢင်းၶီၼႅင်မႆႈၸႂ်။ ၵမ်းၼႆႉ လူဝ်ႇႁႃငိုၼ်းသၢႆႈတႅၼ်းပိူၼ်ႈဝႃႈ ၸိူင်ႉၼၼ်ၸိူင်ႉၼႆဝႃႈၼႆ ယႃႇပေႁႂ်ႈမၼ်းပဵၼ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈလီယူႇၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈႁဵတ်းပွႆးႁဵတ်းလၢမ်းၼႆၵေႃႈ ႁဝ်းၵေႃႈတွင်ႈၶဵင်ႈၶႅင်ႇ ၸဵၼ်ႇၸႃႇတူၺ်းၼႂ်းၵပဝ်ႇႁဝ်း ၼႂ်းငိုၼ်းႁဝ်း ၸွင်ႇတေပေႃးႁဵတ်း ပေႃးဢမ်ႇပေႃးႁဵတ်းၵေႃႈ ဢမ်ႇတၢပ်ႈႁဵတ်းၶႃႈၼေႃႈ။ ပေႃးပေႃးႁဵတ်းၼႆၵေႃႈႁဵတ်းၶႃႈ။ ပေႃးႁဵတ်းယဝ်ႉ ႁႂ်ႈၸႂ်ၸူမ်းသိူဝ်း မိူဝ်ႈတေၸႃႉႁဵတ်းၼၼ်ႉၵေႃႈ ႁႂ်ႈၸူမ်းသိူဝ်းၶႃႈဝႃႈ ပုပ်ႉပၸေႇတၼႃႇၶႃႈၼေႃႈ။ မိူဝ်ႈႁဵတ်းယူႇၼၼ်ႉၵေႃႈ မုင်ႇၸၸေႇတၼႃႇၵေႃႈ ႁႂ်ႈၸူမ်းသိူဝ်းၶႃႈဝႃႈၼႃႇ။ ဝၢႆးသေႁဵတ်းယဝ်ႉၵႂႃႇယဝ်ႉၼႆၵေႃႈ ႁႂ်ႈၸူမ်းသိူဝ်းထႅင်ႈၼႆ ၸူမ်းသိူဝ်းသၢမ်မဵဝ်းၶႃႈ။ ပုပ်ႉပၸေႇတၼႃႇ မုင်ႇၸ ဢပရၸေႇတၼႃႇၼႆ သၢမ်မဵဝ်း။ ပေႃးဝႃႈ ပုပ်ႉပ မုင်ႇၸ ပရၸေႇတၼႃႇ သၢမ်မဵဝ်းၼႆႉ ၸိုၼ်ႈသႂ်ပေႃးၼႆၸိုင် ႁဝ်းၶႃႈၸဵမ်မိူဝ်ႈဢႃႇယု ပထမဢယွႆႇ တုတိယဢယွႆႇ တတိယဢယွႆႇၼၼ်ႉ ၵုသူဝ်ႇဢၵျူဝ်းမၼ်းပၼ်မႃးၼႆႉ ႁဝ်းၶႃႈတေလႆႈမၢၵ်ႈမီးလီပဵၼ် ၵႃႈၼႆႉ သမ်ႉသႃႇတင်းသၢမ်ပၢၼ်ၶႃႈ။ မၢင်ၵေႃႉၼႆႉ တႄႇၸႃႉၵိူတ်ႇမႃးၼႆႉ ပေႃႈမႄႈၼႆႉ မၢၵ်ႈမီးလီပဵၼ် ၵႃႈၼႆႉ သမ်ႉသႃႇၼႃႇယဝ်ႉၼႆ ၽိူဝ်ႇထိုင်ဝႃႈ ပေႃႈမႄႈတၢႆၵႂႃႇယဝ်ႉ ပေႃႈမႄႈပၼ်ဝႆႉဢမူၺ်ႇၸိူဝ်းၼႆႉ ၵိၼ်ႁၢႆၸၢႆႇသဵင်ႈ ၸဝ်ႈၵဝ်ႇၵေႃႈ သမ်ႉမေႃႁဵတ်းမေႃပွင်ၶိုၼ်ႈမႃး ႁႂ်ႈယဵၼ်းပဵၼ်ၵူၼ်းၽၢၼ်ၵႂႃႇ မိူဝ်ႈၵႄႇမိူဝ်ႈထဝ်ႈၼၼ်ႉၵေႃႈ သမ်ႉမီးၶႃႈၼႃႇ။ ၵူၼ်းၵေႃႉၼၼ်ႉၼၼ်ႉ ၵွပ်ႈသင်လႄႈ မၼ်းပဵၼ်ၸိူင်ႉၼၼ်လႃႇၼႆ မိူဝ်ႈတႄႇၸႃႉ မၼ်းတေႁဵတ်းလူႇႁဵတ်းတၢၼ်းၼၼ်ႉ ၸႂ်မၼ်းၸူမ်းၸူမ်းသိူဝ်းသိူဝ်းယူႇ။ ၽိူဝ်ႇဝႃႈ ဝၢႆးပွႆးၵႂႃႇယဝ်ႉၼႆ မၼ်းၵိုတ်းၽိတ်းၶိၼ်ၼႅင်ႈၶိုၼ်းဝႃႈ ၵဝ်ႁဵတ်းပွႆးၼႆႉ ငိုၼ်းၵဝ်သဵင်ႈၼမ်ၵႂႃႇယဝ်ႉ သင်တႃႉၵဝ်ယႃႇပေႁဵတ်းဢႃႈၼႆ ဢပျၢတ်ႈဢၼ်ၼၼ်ႉ သမ်ႉမႃးပၼ်မၼ်းၶိုၼ်းၼႃႇ။ မၢင်ၵေႃႉၼႆႉ မိူဝ်ႈၼုမ်ႇမိူဝ်ႈလဵၵ်ႉတႄႉၵေႃႈ တုၵ်ႉၶၼႃႇ ႁႃၸဝ်ႉၵိၼ်ၶမ်ႈ လႆႈၵိၼ်ၵၢင်ၶမ်ႈ သမ်ႉလုတ်ႈၵၢင်ၼႂ် လႆႈၵိၼ်ၵၢင်ၼႂ် လုတ်ႈၵၢင်ၶမ်ႈ ပေႃႈမႄႈၵေႃႈၽၢၼ်ၼႃႇၼႆ။ ၽိူဝ်ႇဝႃႈမၼ်းယႂ်ႇမႃး ၵႃႈသုင်မႃးယဝ်ႉ မၼ်းမေႃႁဵတ်းမေႃႁႃယဝ်ႉၼႆ ဢဝ်ယဵၼ်းပဵၼ်သထေးလူင်းၵႂႃႇ ပဵၼ်ၵူၼ်းမၢၵ်ႈၵူၼ်းမီးလူင်းၵႂႃႇၼႆ တေႃႇပေႃးထဝ်ႈပေႃးတၢႆၼႆၵေႃႈ သမ်ႉမီး။ ၵူၼ်းၵေႃႉၼၼ်ႉၼၼ်ႉ မိူဝ်ႈၵွၼ်ႇၼၼ်ႉမၼ်းၼႆႉ မိူဝ်ႈၸၢတ်ႈၵွၼ်ႇမၼ်းၼၼ်ႉၶႃႈၼႃႇ မိူဝ်ႈမၼ်းတေတႄႇၸႃႉႁဵတ်းပွႆးႁဵတ်းလၢမ်း တေလူႇတေတၢၼ်းၼၼ်ႉ မၼ်းပေႃးၶႂ်ႈႁဵတ်း မၼ်းပေႃးပႃးၸႂ် ပိူၼ်ႈမႃးၸူးမၼ်းႁဵတ်းလႄႈႁဵတ်း ဢမ်ႇလိူဝ်လႆႈပိူၼ်ႈလႄႈႁဵတ်း။ ၽိူဝ်ႇဝႃႈဝၢႆးပွႆးယဝ်ႉၵႂႃႇ မၼ်းသမ်ႉၸူမ်းၶႃႈ ဢေႃႈ ၵဝ်လႆႈလူႇလႆႈတၢၼ်း ႁဵတ်းပွႆးႁဵတ်းလၢမ်း ၸိူင်ႉၼၼ်ၸိူင်ႉၼႆ လႆႈလူႇတၢၼ်းၼႆ ၵဝ်ၵျေႃႇၼႃႇႁေၼႆ။ ၽိူဝ်ႇဝႃႈမၼ်းတၢႆၵႂႃႇၸၢတ်ႈၼႆႉၶႃႈၼႃႇ ၽိူဝ်ႇၸၢတ်ႈတေမႃးၼၼ်ႉ မၼ်းၵႂႃႇၵိူတ်ႇတီႈၵူၼ်းၽၢၼ်။ ၽိူဝ်ႇဝႃႈမၼ်းယႂ်ႇမႃးၵႃႈသုင် မေႃႁဵတ်းမေႃႁႃမႃးယဝ်ႉၼႆ သမ်ႉမၢၵ်ႈမီးလီပဵၼ်လူင်းၵႂႃႇ လူၺ်းလိူဝ်ပေႃႈလိူဝ်မႄႈၵႂႃႇထႅင်ႈၼႆ တေႃႇၸူဝ်ႈသုတ်းပၢၼ်ၵေႃႈသမ်ႉမီးၶႃႈ။ ၼႆႉ ႁဝ်းၶႃႈႁဵတ်းတၢင်းလူႇတၢင်းတၢၼ်းၼႆႉ လူဝ်ႇလႆႈဝႆႉၸႂ်ၸေႇတၼႃႇႁဝ်းၶႃႈလီလီၶႃႈၼေႃႈ။ သၢမ်ပၢၼ်ၸဵတ်းသႅၼ်း ပီႈၼွင်ႉတီႈၸမ်တီႈၵႆမႃး ႁဝ်းၶႃႈၵေႃႈလူဝ်ႇလႆႈမေႃႁပ်ႉတွၼ်ႈပိူၼ်ႈ ဝၢႆးပွႆးႁဝ်းၶႃႈယဝ်ႉၵႂႃႇၼႆၵေႃႈ လူဝ်ႇလႆႈဝႆႉၸေႇတၼႃႇ ၸိုမ်းယမ်းၶၢဝ်သႂ်ၼၼ်ႉၶႃႈၼႃႇ။ ဢၼ်ၼႆႉ လွင်ႈပွႆးသၢင်ႇလွင်းၶႃႈၼေႃႈ။ ပီၼႆႉႁဝ်းၶႃႈၵေႃႈ လႆႈၸတ်းႁဵတ်းပွႆးသၢင်ႇလွင်းၵႂႃႇ တီႈဝတ်ႉမေႇၶၸၢၼ်း ၶဝ်ႈတင်း 3 ဝၼ်းၶႃႈၼေႃႈ။ မိူဝ်ႈဝၼ်းထီႉ 22 23 24 ယဝ်ႉၵႂႃႇမိူဝ်ႈဝႃးၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဢၼ်လဵပ်ႈလွႆႉ ၸဝ်ႈသၢင်ႇၶဝ်ၵေႃႈ ႁဵတ်းသၢင်ႇၶႅမ်ႉၶႃႈၼေႃႈ။ မုၼ်ၸၢင်းၸဝ်ႈၶဝ်ၵေႃႈ ပိူၼ်ႈသွၼ်ၼင်ႈသတိ သမႃႇထိ ၵမ်ႇမထၢၼ်းတြႃးၵႂႃႇၼၼ်ႉၶႃႈၼႃႇ။ ပေႃးထိုင် 7 ဝၼ်းမႃးၼႆႉ သင်ၸိူဝ်ႉဝႃႈ ၶႂ်ႈထၢၵ်ႈၵေႃႈ ထၢၵ်ႈမိူဝ်းယူႇၶိုၼ်း ၸွမ်းပေႃႈၸွမ်းမႄႈ ယူႇႁူင်းႁဵၼ်း။ သင်ၸိူဝ်ႉဝႃႈ ဢမ်ႇၶႂ်ႈထၢၵ်ႈၼႆၵေႃႈ မုၼ်ၸၢင်းၸဝ်ႈၶဝ် ပိူၼ်ႈၵေႃႈတေသူင်ႇႁဵၼ်းထႅင်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉ ပဵၼ်ထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵေႃႈယိၼ်းႁူမ်ယိၼ်းၸူမ်း ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈၸမ်တီႈၵႆ တီႈဢၼ်လႆႈမႃးၶဝ်ႈပွႆးသၢင်ႇလွင်းႁဝ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇလႆႈႁပ်ႉတွၼ်ႈပီႈၼွင်ႉၶဝ်လီ မီးတွင်ႈတီႈယုပ်ႈယွမ်းၼႆၵေႃႈ ၶႃႈၸၢႆးၶမ်းလၢဝ်ၶႃႈၼေႃႈ တၢင်တူဝ် ၶၼႃႉၵမ်ႇမၵၢၼ်ႇပၢင်ပွႆးႁဝ်းၶဝ် ၵူႈၵေႃႉ ၵူႈၸဝ်ႈ ၵူႈတူၼ် ၵူႈပႃးၶႃႈၼေႃႈ ယွမ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ယိၼ်းၸူမ်းႁႃၸဝ်ႈသြႃႇႁဝ်းၶႃႈ ဝတ်ႉၵႃႈၶမ်းၶႃႈၼေႃႈ တၢင်းႁိၼ်တႅၵ်ႇ ၵဵင်းႁၢႆးၶႃႈၼေႃႈ တီႈဢၼ်ၶဝ်ႈမႃးၶမ်ႈၶိုၼ်းလိုၵ်ႉ တီႈမႃးပၼ်ႁႅင်းၶႃႈၸၢႆးၶမ်းလၢဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိုၵ်ႉၼႃႇယဝ်ႉၼႆ မီးၽႂ်မႃးတူၺ်း မီးၸဝ်ႈသြႃႇၶႃႈပႃးလဵဝ်ၵူၺ်းၶႃႈၼေႃႈ။ ၼႆၵေႃႈ ယွမ်းၼွမ်းယႂ်ႇၼမ်ၼမ်ၶႃႈ။ သင်ၸိူဝ်ႉဝႃႈ ဢမ်ႇလႆႈတူၺ်းၶမ်ႈၼႆႉၼႆၵေႃႈ မိူဝ်ႈၽုၵ်ႈမႃး ၶိုၼ်းတူၺ်းယွၼ်ႉလင်ၵေႃႈလႆႈ တၢင်းယူႇထုပ်ႉၵေႃႈ ၶႃႈတေဢဝ်လူင်းပႃးၼႆၶႃႈၼေႃႈ။ ႁႂ်ႈၸဝ်ႈသြႃႇၶႃႈ ၼွၼ်းလပ်းၽၼ်လီ ၵတ်းယဵၼ်သၢမ်းသႃႇ ယူႇလီသုင်ဝၢၼ် ႁဵတ်းၵၢၼ်သႃႇသၼႃႇ ႁိူင်းပိူင်းသႂ်သေၵမ်းၶႃႈၼေႃႈ။ ၽၢၵ်ႇထိုင်ပီႈၼွင်ႉ FC ၾႅၼ်ႉၶလပ်ႉၶႃႈ ၸၢႆးၶမ်းလၢဝ် ၵူႈၵေႃႉၵူႈၸဝ်ႈ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သၢမ်းသႃႇ ႁဵတ်းၵၢၼ်သင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ် သၢင်ႈႁႂ်ႈတၢၼ်းယၢၼ်ႁႂ်ႈၶိုၼ်ႈ ၵူႈၵေႃႉၵူႈၸဝ်ႈသေၵမ်းၼႆၶႃႈ။ မႂ်ႇသုင်ၶႃႈ။